လဵၵ်ႉၼၢင်းႁၢင်ႈၼဝ်ႈ ပဵၼ်ၸိူင်ႉၼႆယဝ်ႉၼၢင်း ၵွပ်ႈၸွမ်းယွတ်ႈငိုၼ်းလႄႈ တေဝႃႈဢဝ်ၼွင်ႉ ႁိုဝ်မိူဝ်းၶိုၼ်းၼႃႈ ၽႅဝ်ႁွတ်ႈတိူင်းပႃႈမိူင်းပိူၼ်ႈ သမ်ႉဢီႈယႃႈဢီႈယွတ်ႈ ၵူႈလွင်ႈၵူႈလၢႆး ၵေႃႈၸၢႆးပီႈတႆး ထိူၼ်ႇႁိုဝ်ပႃႇမီးငိုၼ်း။ ဢေႃႈၼေႃႈ ပေႃးဝႃႈသူၼွင်ႉၶိုၼ်းၼႃႈ ပွၵ်ႈမႃးယူႇ သမ်ႉပူႇတီႈၵိူတ်ႇၵဝ်ႇၼေႃႈ တေယူႇလွင်ႈၶႅၼ်းပၢင်သႃႇယႃႇ တႃႇပိူၼ်ႈတူၺ်းၵေႃႈ ၶိုၼ်းလီယူႇၵႂႃႇ ယူႇၵႂႃႇၼေႃႈ။ ဝတ်ႉတီႈပေႃးၼၼ်ႉ ယိၼ်းဢဝ်လႅင်းလႅင်းလႄႈ သႅင်ပႅင်းယိင်းၼၢင်း ၵေႃႈႁၵ်ႉလုၵ်ႈၸၢႆးပိူၼ်ႈမၢၼ်ႈ မၢၼ်ႈပၢၼ်ၵပ်းမိူင်း လုၵ်ႉၶိုၼ်ႈၼႃႈလဵဝ်။ ဢူၺ်း ယၢၼ်ဢေႃႈ ပီႈမိူဝ်ႈလႂ်ၵေႃႈၸၢႆး ပီႈႁၼ်လဵၵ်ႉၼၢင်း ႁၢင်ႈလီႁၢင်ႈလဝ်း တွၼ်ႈႁဝ်းတႄႉ ႁၼ်မိူဝ်ႈသူလဵၵ်ႉၼၢင်း ဢၢင်ႈမိူဝ်းႁူမ်ႈၸွမ်း ၸဝ်ႈလူတ်ႉၸဝ်ႈၵႃး မိူဝ်ႈလႂ်ၵေႃႈၼေႃႈ သမ်ႉပႃးၶိူင်ႈၶူဝ်ၶိူင်ႈလဵင် ပႂ်ႉလွမ်ပီႈၼွင်ႉသၢင်ႈၼႂ်းမဵဝ်းဝဵင်း ဢၼ်ၶဝ်ၵူႈဝၼ်းၼႃႈၶိုၼ်း။ ဢူၺ်းဢႃႈၼေႃႈ လိုၼ်းၼိူဝ်ယၢမ်းမိူဝ်ႈလႂ်ၵေႃႈ ႁႄႉဝႃႈသူၼွင်ႉမွင်း ၸဝ်ႈလူတ်ႉၸဝ်ႈၵႃး ပွၵ်ႈမႃးႁွတ်ႈႁိူၼ်းႁွတ်ႈယေး ဝႃႈဢၼ်ၶႂ်ႈပဵၼ်လုၵ်ႈမေးပိူၼ်ႈ ၵူၼ်းသထေးပိၵ်ႉၸေး ၶိူင်ႈငိုၼ်းလႆႈၸၢႆႇလိူင် လႆႈလူလိူင် ၼင်ႇပိူင်ၸၢမ် ငိုၼ်းလႄႈၶမ်းၵေႃႈမီး ၼမ်ၼႃႇတေဝႃႈ တေလူင်ဝႃႈၼေႃႈ။ ၸင်ႇဝႃႈ ၼွင်ႉဢွၼ်ႇပီႈဢိူၺ်းၼေႃႈ ဢၵျွင်းမိူဝ်ႈလဵဝ် ၼွင်ႉပီႈ တူၺ်းလိူၼ်တူၺ်းလၢဝ် ပီႈၼေႃႈ မွင်းလိူၼ်မွင်းလၢဝ် ၵၢင်ႁၢဝ်တူၵ်းမႃး ၼွင်ႉပီႈဢၼ်ၺႃးပဵၼ်ပၢၼ် ဢမ်ႇၸႂ်ႈၵူၼ်းၽၢၼ်ၵူၼ်းၵွတ်ႇ ႁႂ်ႈလႄႈဢႃႈ မိူဝ်းသဝ်းပွင် ပိူၼ်ႈပဵၼ်သထေးမီးငိုၼ်း ဝၼ်းဝၼ်းၶိုၼ်းၶိုၼ်း ၼွင်ႉႁၵ်ႉပီႈၸွင်ႇ ပျေႃႇယူႇၵျေႃႇၵျေႃႇပွင် သထေးလူင်ၼႃႇ။ ဢူၺ်း ဢၼ်ဢွၵ်ႇၵူင်ဝၢင်းမိူင်းၼႆႉ သူၼွင်ႉဝၢင်း ၸဝ်ႈလူတ်ႉၸဝ်ႈၵႃးၵေႃႈလဵဝ် ၵူၺ်းၵႃႈၵူဝ်ၼွင်ႉၶမ်း ပီႈဢဝ်လုတ်ႈဢဝ်လၢတ်ႈ ဢဝ်ၵႃႈတိင်းလိင်းၵၢင်း ႁၵ်ႉၼၢင်းပီႈၺႃးမႅၼ်ႈတၢင်း ယၢပ်ႇၵၢင်ဝၢင်းမိူင်းၵူၼ်း။ ၸင်ႇဝႃႈ ၼွင်ႉဢွၼ်ႇပီႈဢိူၺ်းၼေႃႈ ထၢင်ႇယႂ်ႇတၢၼ်ႇတၢၼ်ႇလႄႈၼႃႇ ပၢၼ်ၶႅၼ်ႇၶူဝ်မွၵ်ႇ သႃႇၸင်ႇဢွၵ်ႇဢိူဝ်ႈပီႈ သူၼွင်ႉၶမ်း ပီႈဢႅၼ်ႇဢၢင်ႈပူၵ်း တႄႇတႃႇၼႃႈႁိူၼ်းၼႃႈမူၼ်း။ ၼွၼ်းၼႃႈ ၼွၼ်းဢိူဝ်ႈ ၵူဝ်သမ်ႉသူၼွင်ႉၺႃး ၽူႈၵိၼ်းယၢၵ်ႈမဝ်း သွႆးပဝ်ႇၶူဝ်မွၵ်ႇ ၶွင် ယူႇလွင်ႈတၢင်းႁၵ်ႉတၢင်းဢၢၼ်း ၼွင်ႉဢမ်ႇဢွင်ႇ ဢဝ်လႆႈတူၵ်းတိူဝ်းၵိၼ် ၸႂ်ပီႈ ပီႈၼေႃႈ။ ၸင်ႇဝႃႈၼႆ ၼွင်ႉဢွၼ်ႇပီႈဢိူၺ်းၼေႃႈ ၵမ်းၼၼ်ႉ ၵူၼ်းၼွင်ႉပီႈဢမ်ႇမိူၼ်သေ တၢင်းဢၼ်ဢႅၼ်ႇဢၢၼ်းပဵၼ်မႃး ဢႅၼ်ႇဢၢၼ်းၸဝ်ႈလူတ်ႉၸဝ်ႈၵႃးၵွႆးၵွႆး ၵမ်းၼၼ်ႉ ဢဝ်လုတ်ႈၵႃး လုတ်ႈၵႃးယၢၼ်တိင်းလွႆး မိူဝ်းၺႃးၵူၼ်းၽၢၼ်ၵူၼ်း ၵူၼ်းမွႆး တုၵ်ႉၶတႃယၢပ်ႇယၢၵ်ႈမိူင်းလွႆၼေႃႈ။ ဢူၺ်း ဢႃႈၼေႃႈ ၵမ်း ၼၼ်ႉ ၵူဝ်သူလဝ်ႈၼွင်ႉႁဝ်း ပီႈၶၢၼ်ဝႃႈ ၵွႆၼမ်ႉမႆႈ ၵွႆၼမ်ႉသူလႄႈၶမ်းဢိူဝ်ႈ ၽႂ်ၸႂ်ႉသူၶႂ်ႈမႃး သဵတ်ႈၼီႈသဵတ်ႈၼေႃႈ လႆႈမိူဝ်းႁူမ်ႈလေႃး ပိူၼ်ႈၵူၼ်းၵေႃႈ ၽၢၼ်ယၢၵ်ႈၵိၼ်း ႁၵ်ႉယိင်းပီႈဢိူဝ်ႈၼေႃႈ ၸွၼ်ႇၵွမ်ႈပွႆႇၵိၼ်ၶဝ်ႈဢေး မႃးထႃႈတူမ်ႈၼၼ်ႉ ၵူၺ်းၵၢင်ႁိူၼ်းၼေႃႈ ၵၢင်ႁိူၼ်း။ ဢေႃႈယႃႇၼေႃႈ လိုၼ်းဢိူဝ်ႈ ဝၢႆးလၢႆဝၢၼ်ႇလႃႇမႃး သမ်ႇၺႃႇမႅၼ်ႈၶူဝ် ၵူဝ်ယွၵ်ႇ ပွင်ၵဝ်ႇၵဝ်ႇ ၵူဝ်ၽဝ်ၽဝ် သူဝူၼ်ႉတူၺ်းလႄႈ ၵူဝ်လႆႈတၢင်းသုၵ်ႉႁုၵ်ႉၸႂ် လွင်ႈထၢင်ႇယႂ်ႇ သူၼၼ်ႉ ၵူဝ်လႆႈပဵၼ်လွင်ႈတၢင်းတုၵ်ႉၵျႃႇပႃႇ သူၼွင်ႉၶမ်း ပီႈတူၵ်းတိူဝ်းၺႃးလုၵ်ႈၸၢႆး ၽႂ်လႃႇ လႃႇၼေႃႈ။ ၸင်ႇဝႃႈ ၼွင်ႉဢွၼ်ႇပီႈဢိူဝ်ႈၼႃႈ ၵွႆပၢႆႈဝၢႆးမႃး မိူဝ်ႈၸႃႉၼွင်ႉပီႈဢၼ် ၶိုၼ်ႈလူတ်ႉၶိုၼ်ႈၵႃး ဢၼ်မိူဝ်ႈၺႃးၶမ်း ႁႂ်ႈလူဝ်ႇၵွႆပၢႆႈဝၢႆးမႃး မူႇႁွမ်ပၼ်လမ်း ၶမ်းၼၢင်းၼွင်ႉမိူဝ်းလႆႈၺႃးၶီႈ ပႃႇယိူဝ်ႈပႃႇယႃႈ ထုၵ်ႇၼႃႈလူင်ပိူၼ်ႈလီသိမ်းၼီႈ သႂ်ႇၸႂ်ၼွင်ႉႁၵ်ႉပီႈႁမ်ႉႁတ်းငွၵ်ႈၵွၵ်ႈႁူဝ်။ ၵူဝ်ယွၼ်းသူဢိူဝ်ႈၼၢင်းဢိူဝ်ႈ ၵူဝ်ယွၼ်းသူဢိူဝ်ႈၼၢင်းဢိူဝ်ႈ ဢွင်ႇမိူဝ်ႈႁႃၸႃႉမႃးတီႈသူ ဢၢင်ႈၵိၼ်ၼိူဝ်ႉလူင် ၸူင်ၸၢင်ႈလူင် ပီႈဢိူဝ်ႈ သမ်ႇၺႃႇ ထႅင်ႈတၢင်းမုၼ်ယွင်ႇ ဢွၼ်ႇၽၵ်းပၵ်းမႆႉၵၢႆႇ ဢိူဝ်ႈ ၽၵ်းပၵ်းမႆႉၵၢႆႇ။ ဢေႃႈယႃႇၼေႃႈ လၢႆးၼႆႉ ၸၢႆးပီႈႁဝ်း ဝူၼ်ႉၸွမ်းလဵၵ်ႉၼၢင်း ႁၢင်ႈပေႃးမႆႈဢမ်ႇပေႉ လႄႈလႄႈၵေႃႈ လွင်ႈဝူၼ်ႉၸွမ်းလဵၵ်ႉၼၢင်း ဢထၢင်ႇယႂ်ႇ လိူဝ်ပူၼ်ႉတွၼ်း ပူၼ်ႉသိတ်ႉၸႂ် လိူဝ်ပူၼ်ႉတွၼ်း ယွၼ်းၵႄႈၸႂ်တႄႉဢိူဝ်ႈ တႄႉဢိူဝ်ႈၼေႃႈ။ ၵေႃႉၸၢႆး ဢိုၼ်ႇၼမ်ႉလၢႆး ၸင်ႇလၢတ်ႈ၊ ၵေႃႉၵတ်းယူႇယၢၼ်ၵႆ၊ ၵေႃႉဢမ်ႇၶႆယူႇၵႂ်ႈ၊ ၵေႃႉလူဝ်ႇပၼ် ဢမ်ႇၶႂ်ႈႁၼ် ၵေႃႉလူဝ်ႇလႆႈ၊ ၵေႃႉလူဝ်ႇလႆႈ ၶႂ်ႈပၼ်ႁႃ ၵေႃႉလူဝ်ႇပၼ်၊ ၵေႃႉၶႂ်ႈၵူႈ မေႃၼွမ်း၊ ၵေႃႉၶႂ်ႈၸွမ်း မေႃယွင်ႈ၊ ၵေႃႉသိုဝ်ႉၶႂ်ႈလႆႈလၢႆ၊ ၵေႃႉၶၢႆၶႂ်ႈလႆႈၵႃႉ၊ ၵေႃႉပေႉယူႇၵႂ်ႈ၊ ၵေႃႉၶႄႁႂ်ႈယူႇယၢၼ်ၵႆ ၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျၢတ်ႈ ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျၢတ်ႈ ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈ ၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ဢရိယသင်ႇၶႃႇ သြႃႇသမႃး ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်ပၢႆ ပေႃးမၵ်းႁူဝ်ၸႂ် တဵမ်လူၺ်ႈမဵတ်ႉတႃႇတြႃး ၵဵဝ်ႇၸႃး လႆႈၽိတ်ႈမွၵ်ႇလၢတ်ႈပၼ် ၸႃႇၵ ၸႅၵ်ႇမႅင်ႇၽႄပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈ ၸိူဝ်းၸႃႉလႆႈပဵၼ်သႅင်ၾႆး ထွင်ပိုင်ႈပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး လႆႈဢဝ်ဢေႃးဝႃႇတတြႃး ၵဵဝ်ႇၸႃး တႃႇဝုၼ်ႇပုၼ်ႈၽွၼ်း ယိပ်းယိုၼ်ႈသူင်ႇပၼ် ၸႃႇၵ ၸႅၵ်ႇမႅင်ႇၽႄသျႄးပၼ်လႄႈ ၸိူဝ်းၸႃႉလႆႈၶိုၼ်ႈယႂ်ႇမၢၵ်ႈမီး တူဝ်တွၼ်းလီ သီဢွၼ်တွၼ်းသေၵဝ်ႇ လႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်းယဝ်ႉၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်းၼႃႈ တႃႇႁဝ်းၶႃႈတေလႆႈ ဢဝ်ပဵၼ်ပိင်ႇၺႃႇတႃႇၼ ထမ်ႇမတႃႇၼ ၸႃႇၵ ၸႅၵ်ႇမႅင်ႇၽႄသျႄးပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး တၢင်းပိင်ႇၺႃႇ တၢင်းႁူႉ တၢင်းမေႃ တၢင်းႁဵတ်း တၢင်းသၢင်ႈပွင် ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈမီးၽွင်းယၢမ်းယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၢတ်ႈပၢၼ်ၵူၼ်းလီ သီဢွၼ်တွၼ်းသေၵဝ်ႇ ႁဝ်းၶႃႈမီးတၢင်းၶတ်းၸႂ် ႁႂ်ႈမီးဢႃႇယုၽွၼ်းလီ ပဵၼ်ၽွၼ်းလီ မင်ႇၵလႃႇလီ မင်ႇၵလႃႇမျၢတ်ႈ ႁႂ်ႈမီးၸေႇၸုင်ႇဝႆႉ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶဝ်ႈထွမ်ႇ တႄႇငဝ်ႈတေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢမ်ႇႁွၼ်ႇလိုမ်းလႆႈ တီႈမိူင်းလွႆ ၸိုင်ႈတႆးႁဝ်းႁႃယူႇ ဢပုမ်ႇဢွၼ်ႇမီးမႃး ၶုၼ်သၢမ်လေႃးၼၢင်းဢူးပဵၼ် ႁၵ်ႉၵၼ်ပေႃးလႆႈတၢႆၽႃႈ ၶေႃၶူမ်ၵွပ်ႈလွင်ႈ လူၺ်ႈတၢင်းႁၵ်ႉၶဝ်ယူႇ ဢႃႇ ယၢၼ်သၢၼ်ပီႈမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸႂ်မႂ်းလႆႈယူႇၵႆၼၢင်း မႃးၵေႃႈ တၢင်းႁၵ်ႉဢမ်ႇႁၢႆ သၢႆၸႂ်ပီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ ယူႇယၢၼ်ၵႆၵေႃႈ ဢမ်ႇၸၢင်ႈလိုမ်း သူၶဝ်မီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸႂ်ႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႈၵွၼ်ႇသမ်ႉပေႃးလႅင်းၶေႃး ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်း ၸွမ်းလွင်ႈႁၵ်ႉႁဝ်းလႄႈသူ ပဵၼ်မႃးၶေႃႈၶူမ်ၽွင်မိူဝ်ႈ မီးမိူင်းၵႆ။ ၵႂႃႇယူႇႁိမ်းလႂ် ႁၢင်ႈငဝ်းၵေႃႈႁၵ်ႉဢွၼ်ႇ မီးယူႇႁိမ်းၸႂ် ၸႂ်ပိဝ်ၸွမ်းလူမ်းမိူဝ်ႈယဝ်ႉ ၼွၼ်းၽၼ်ၵေႃႈႁၵ်ႉတၢမ်းၸႂ် ၽွင်းမွၵ်ႇၵွၼ်ႇၶီ မိူဝ်ႈၶၢဝ်းၵတ်းယၢမ်းလဵဝ် ၽၢတ်ႇယၢၼ်သၢမ်ပီမိူင်း ဢေႃႈ ၵေႃႉႁၵ်ႉတေမီးၸိူင်ႉႁိုဝ်။ ၸႂ်မႂ်းလႆႈယူႇၵႆၼၢင်း မႃးၵေႃႈ တၢင်းႁၵ်ႉဢမ်ႇႁၢႆ သၢႆၸႂ်တီႈႁၵ်ႉၼိူဝ်သူ ဢမ်ႇႁႂ်ႈယွမ်းတၢမ်ၸႂ်ယူႇ ယူႇယၢၼ်ငႆႈၵေႃႈ ဢမ်ႇၸၢင်ႈလိုမ်း ၸူဝ်ႈၶၢဝ်းမီးယူႇဝႆႉမိူင်းၵႆ ပေႃးၶၢဝ်းမၼ်းထိုင်ဝၼ်းၼိုင်ႈ ဢၼ်မိူဝ်ႈယူႇ ၸႂ်ႁဝ်းၶႂ်ႈၸႂ်ထိုင်ၼႃႈယဝ်ႉ လိၼ်မိူင်းႁဝ်း မွၵ်ႇၵွၼ်ႇသမ်ႉပေႃးလႅင်းၶွင်ႇ ယူႇႁွတ်ႈၸွမ်းလွႆ မွင်ၸႂ်ၶီၸႂ်လူၺ်ႈ ၸွမ်းလွင်ႈႁၵ်ႉႁဝ်းလႄႈသူ ပေႇမႃးၶေႃႈၶူမ်ၶွင်မိူဝ်ႈ မီးမိူင်းၵႆ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ဢုပ်ႇဢူဝ်းတွင်ႈထၢမ် ထိုင်ပၢင်လႅင်းလၢႆ ပိၼ်ႇလၢႆ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ်တေႃႇၵၼ်လႆႈ ပွင်ႇၸႅင်ႈလႅင်းပၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပီႈၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးလႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈမႂ်ႇသုင် ထိုင်ၵူႈၸဝ်ႈၵူႈပႃးၶႃႈဢေႃႈ။ တေႃႇပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ၶျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႇၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းၵၼ်ဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ပီႈၼွင်ႉႁဝ်းၶႃႈၼေႃႈ ပႆႇလႆႈၼဵၵ်းတိတ်းတၢမ်း ပႆႇလႆႈၸႃႇၵႃႉၸႅၵ်ႇမႅင်ႇၽႄႈသျႄးပၼ် လုၵ်ႈလၢၼ်ၵေႃႈ ၼဵၵ်းတိတ်းတၢမ်း ၸႃႇၵႃႉၸႅၵ်ႇမႅင်ႇၽႄႈသျႄးပၼ် ႁႂ်ႈလႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵမ်ႇ လုၵ်ႈလၢၼ်ပီႈၼွင်ႉတႆး ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး တၢင်းႁဵတ်းႁၢင်ႈသၢင်ႈပွင် တီႈႁဵတ်းမႃးႁႃလႆႈ ဢမ်ႇလႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ ဢမ်ႇႁႂ်ႈၽႂ်လႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ ပီႈလႄႈၼွင်ႉ ၼွင်ႉလႄႈပီႈ ယႃႇတိၵႃႇ ၼင်ႇႁိုဝ်ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေမီးတၢင်းၸေႉၸုင်ႇ ဢႃႇယုၽွၼ်းလီ တေမျၢတ်ႈတေထွၵ်ႈမျွၵ်ႈပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃႇ ၼႃႈၵၢၼ်ၼႃႈႁိူၼ်း တေၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တေၼင်ႇပိူၵ်ႇဢၢင်ႇၶၢဝ်သၢႆ မႁႃႇမဵတ်ႉတႃႇယႂ်ႇလူင် လႆႈထွင်ႇပိူင်းပၼ် တၢင်းပၢႆးပိင်ႇၺႃႇ တၢင်းႁဵတ်းႁၢင်ႈသၢင်ႈပွင် တီႈၶုၵ်းၶူၼ်ႉဝူၼ်ႉလႆႈ တႃႇပုၼ်ႈၽွၼ်း ႁႂ်ႈပီႈၼွင်ႉလႆႈယုၵ်ႉယွင်ႈလႅၵ်ႈလၢႆႈ တၢင်းပဵၼ်ယူႇၼႂ်းပၢၼ်ၵူၼ်း ၸွမ်းၵၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ႁူမ်ၸူမ်းႁပ်ႉတွၼ်ႈ တေႃႇၵူႈၸဝ်ႈၵူႈပႃး ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၶဝ်ႈမႃး တီႈတိုၵ်ႉၵႂႃႇႁူမ်ႈႁွမ်းပွင်ဝႆႉ တီႈဢဵၼ်ဢၼ်တီႈတေၵႂႃႇႁူမ်ႈႁွမ်းပွင် ၵေႃႈတၼ်းၶိုတ်းယူႇၶႃႈ။ မိူဝ်ႈၼႆႉပဵၼ်ဝၼ်းတီႈ 13 ယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸမ်ၶဝ်ႈမႃးလွႆးလွႆး ငွႆႈၶဝ်ႈမႃးၵူႈဝူင်ႈၵူႈဝၼ်းယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇၶႃႈ တီႈလႆႈၵႂႃႇႁူမ်ႈႁွမ်းပွင် ဝတ်ႉထုငိုၼ်း ၼႃႇမၸိုဝ်ႈသဵင် တီႈလႆႈႁူမ်ႈႁွမ်းပွင် မႃးႁွတ်ႈမႃးၽႅဝ်ၶၢဝ်ႇ ပေႃႈၸေးလေးယဝ်ႉၵေႃႈ တေယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၼႃႇမၸိုဝ်ႈသဵင်ၶႃႈ။ ႁႂ်ႈတေဝတႃႇ သြႃႇသမႃး တီႈလူႇလေႃးလုမ်းလႃးတူဝ်ႁဝ်းၶႃႈၵေႃႈယဝ်ႉ တေႇဝတႃႇ သြႃႇသမႃး 16 ၸၼ်ႉၽႃႉ 15 ၸၼ်ႉလိၼ် 14 ၸၼ်ႉငႃႇလၢႆးၵေႃႈယဝ်ႉ ၸဝ်ႈၼမ်ႉ ၸဝ်ႈလိၼ် ၸဝ်ႈတီႈယူႇတီႈၵိၼ်တီႈသဝ်း ယႃႇၸီႇထၢတ်ႈတင်းသီႇ လိၼ်ၼမ်ႉလူမ်းၾႆး ၶႅၼ်းတေႃႈ ႁႂ်ႈလႆႈမႃးတႅမ်ႈဢဝ်ၸိုဝ်ႈ တွင်းဢဝ်ၼႃႇမ ၸိုဝ်ႈသဵင် ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸဝ်ႈသတ်ႉထႃႇ လုၵ်ႈလၢၼ်ပီႈၼွင်ႉတႆး တီႈလႆႈႁူမ်ႈႁွမ်းပွင်ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆး ပိၼ်ႇလၢႆႈသၢင်ႈၵၢၼ်း ၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ သြႃႇလီ သြႃႇမျၢတ်ႈ တပႄးၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင် ၽူႈဢၼ်ႁူဝ်ထူဝ်းတၢင်းပၢၼ်ဢွၼ် ၶွင်ပီႈၼွင်ႉတႆးလႄႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉၼပ်ႉယမ် တေႃႇပုတ်ႉထသႃႇသၼႃႇ ၸိူဝ်းၸႃႉၵႂႃႇၸွမ်းၶူးဝႃးၸဝ်ႈႁဝ်းၶႃႈ ၵူႈတီႈၵူႈတၢင်း ႁဵတ်းႁၢင်ႈသၢင်ႈပွင်ၵၢၼ် ၵျွင်းႁွင်ႈဝတ်ႉ ၸေႇတီႇၵွင်းမူး ၸရွပ်ႈသႃလႃး ၵဵဝ်ႇၸႃး ႁူင်းယႃ သေးယုင်ႇၵေႃႈယဝ်ႉ သဵၼ်ႈတႃႈသၢႆတၢင်းၵေႃႈယဝ်ႉ ၵၢပ်ႈပၢၼ်မိူဝ်ႈ လူဝ်ႇ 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 တၢင်းၵေႃႈဢမ်ႇပႆႇလႆႈသိူဝ်ႇမၢၵ်ႇႁိၼ် တၢင်းၵေႃႈဢမ်ႇပႆႇလႆႈသိူဝ်ႇယၢင်း မိူင်းၶူင်းၵၢင် ၼမ်ႉဢမ်ႇပႆႇပေႃးလႆ ၾႆးဢမ်ႇပေႃးပႆႁိူဝ်ႈ ၾႆးၵေႃႈဢမ်ႇပေႃးႁိူဝ်ႈ တၢင်းငိူဝ်ႈၵေႃႈတိုၵ်ႉၼမ် တၢင်းၵျၢင်ႉၵမ်ဢၼ်ဝႃႈၼၼ်ႉၵေႃႈ ပိူၼ်ႈမီးတၢင်းမၵ်းမၼ်ႈမၼ်ႈၵိုမ်းသေလႄႈ ဢဝ်ပုတ်ႉထသႃႇသၼႃႇ ပဵၼ်တီႈဢွၼ်ႁူဝ်ထူဝ်းတၢင်း ၽိတ်ႈပၢင်းဢဝ်ၶူးဝႃးၸဝ်ႈႁဝ်းၶႃႈ ၵႂႃႇၵေႃႇတင်ႈပုၵ်းတင်ႈ တီႈလႂ်သေတႃႉၼႆၵေႃႈ မူၼ်ႉမႄးတီႈလႂ်သေတႃႉၼႆၵေႃႈ ၶူးဝႃးၸဝ်ႈႁဝ်းၶႃႈ လႆႈပဵၼ်ၽူႈဢွၼ်ႁူဝ်ထူဝ်းတၢင်း လူင်းဢလၢင်း ႁဵတ်းႁၢင်ႈသၢင်ႈပွင် သဵၼ်ႈတၢင်း တႃႇတီႈတေၶိုၼ်ႈၸေႇတီႇၵွင်းမူး လႆႈသုတ်းတဵပ်း ႁူင်းယႃ သေးယုင်ႇ တီႈၼၼ်ႈတီႈၼႆႈ ၶူဝ်ၶၢမ်ႈမႄႈၼမ်ႉ တီႈၼၼ်ႈတီႈၼႆႈ ၼမ်ၼႃႇ ပီႈၼွင်ႉႁဝ်းၶႃႈ။ ၵၢပ်ႈပၢၼ်ၼၼ်ႉ ပီႈၼွင်ႉတႆးႁဝ်းၼႆႉၶႃႈယဝ်ႉ ၸိူဝ်းၸႃႉပဵၼ်လၢဝ်းပၢၼ်း ၸိူဝ်းၸႃႉပဵၼ်ၵူၼ်းၵႂႃႇၵႂႃႇမႃးမႃး ပဵၼ်ပေႃႈၵႃႉဝူဝ်းတၢင်ႇ ပဵၼ်ပေႃႈၵႃႉမႃႉ ပေႃႈၵႃႉလႃး ပဵၼ်ပေႃႈၵႃႉၸၢင်ႉ ၸႃႉၸိူဝ်းၼႆႉ တူၺ်းဢဝ်ၶႃႈ။ မိူၼ်ၼင်ႇဢၼ်ၼႆႉၶႃႈ ၸဝ်ႈၶုၼ်ၵၼ်း သထေးလူင်ဝဵင်းၵဵင်းမႆႇ တီႈလႆႈမႃးၶိုၼ်ႈၶူၺ်ဝဵင်းၵဵင်းမႆႇ ၸႃႇတိဝဵင်းမွၵ်ႇမႆႇ ပိူၼ်ႈလႆႈပႃးပဵၼ်သထေးဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇၶူးဝႃးၸဝ်ႈႁဝ်းၶႃႈ တီႈသိုၵ်းပိုၼ်း ပိူၼ်ႈလႆႈတႅမ်ႈဝႆႉယူႇတီႈၵူင်ႉၶုၼ်ၵၼ်း တၢင်းငွၵ်းၶုၼ်ၵၼ်း တၢင်းၶိုၼ်ႈၸေႇတီႇၵွင်းမူးလွႆသုတဵပ်း ၸႃႉၸိူဝ်းၼႆႉၶႃႈ။ မၼ်းၵဵဝ်ႇလူၺ်ႈလွင်ႈပီႈၼွင်ႉတႆးတင်းသဵင်ႈ မိူၼ်ၼင်ႇတီႈတပ်ႉသၼ်ပၢၵ်ႇၶွႆႇ တီႈၵဵင်းမႆႇ ပီႈၼွင်ႉတႆးႁဝ်းၵေႃႈယူႇၼႂ်းၼၼ်ႉ ဝၢင်းႁိူဝ်းမိၼ်ဝဵင်းၵဵင်းမႆႇ ၵၢၼ်တႄႇတင်ႈပုၵ်းတင်ႈၶိုၼ်ႈမႃး ပီႈၼွင်ႉတႆးသိုၵ်းပိုၼ်းၵေႃႈယူႇၼႂ်းၼၼ်ႉ။ ယဝ်ႉၵေႃႈ ၵျွင်းႁႃႇရိၽုၼ်ၶျႆး ဝဵင်းလမ်းပုၼ်း သိုၵ်းပိုၼ်းတီႈလီလီ ပီႈၼွင်ႉတႆးႁဝ်းၵေႃႈယူႇၼႂ်းၼၼ်ႉ။ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ မွင်မဵဝ်း ပပ်ႉမွင်ဢၼ် ၵႂၢမ်းမွင်ၶေႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၵေႃႈ တေလႆႈဢဝ်မႃးၽတ်းမႃးႁေႃးၽိုၼ်ၽႄႈ ဢဝ်တီႈမၼ်းႁဵတ်းႁႂ်ႈၵူၼ်းဢမ်ႇလႆႈမေႃးမႄးၵၼ် ဢမ်ႇႁႂ်ႈမၼ်းလႆႈပဵၼ် ၼုင်ႈၶူဝ်းလဵင်းလၢႆး ဝႆႈၽႃႈလၢႆးမႃႁဝ်ႇ ၶူၼ်ႉၵႂၢမ်းၵဝ်ႇ ယႃႇပေႁႂ်ႈလႆႈမေႃးမႄးၵၼ်။ ၸေႇတၼႃႇပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵူၼ်းလႂ်ၵူၼ်းၼင်ႇၵၼ် ၸိူဝ်ႉၶိူဝ်းလႂ် ၽႃႇသႃႇလႂ်သေတႃႉၼႆၵေႃႈ ႁႂ်ႈႁဝ်းၶႃႈယူႇလူၺ်ႈၵၼ်လႆႈ။ ဢဝ်ပုတ်ႉထသႃႇသၼႃႇ ၶူးဝႃးၸဝ်ႈႁဝ်းၶႃႈ ပဵၼ်တီႈၸုတုမ်ပွင်းလေႃးႁဝ်းၶႃႈသေလႄႈ ယူႇလူၺ်ႈၵၼ်လႆႈ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ဢမ်ႇႁဵတ်းၽေးၶဵၼ်ဢၼ်ႇတရႄႇႁင်းၵၼ် ဢမ်ႇဢဝ်လၢၵ်ႈၼၢၵ်ႈ ၶိူင်ႈတိုၵ်းၶိူင်ႈယိုဝ်း ထုပ်ႉပေႃႉႁႅမ်ငႅၼ်းတေႃႇၵၼ်ၼႆလႄႈ ဢဝ်ၶူးဝႃးၸဝ်ႈႁဝ်းၶႃႈ ပဵၼ်တီႈၵူဝ်ယမ်ၼပ်ႉယမ်ၵူဝ်းၵႂၢႆး ဝိၼ်ႇဝႃႈႁဵတ်းလွင်ႈလႂ် ၵႅမ်ႇမႃႇၶတ်းၸႂ်ပထၼႃႇလွင်ႈလႂ် ၸႂ်ႁႂ်ႈမၼ်းမီးတၢင်းၸႅတ်ႈၸၢင်ႇ ၵွပ်ႈပိူဝ်ႈတၢင်းလႅင်းပၢင်ႇ တၢင်းႁၵ်ႉတၢင်းပႅင်း တၢင်းမဵတ်ႉတႃႇဢီးလူတေႃႇၵၼ် တေပဵၼ်ပုၼ်ႈၽွၼ်းလီ ယူႇလူၺ်ႈၵၼ်လႆႈ ၸဵမ်ထဝ်ႈၸဵမ်ၼုမ်ႇ ဢမ်ႇဝႃႈ ယူႇၼႂ်းႁူင်းႁဵၼ်းႁူင်းလိၵ်ႈ ၼႂ်းဝၢၼ်ႈၼႂ်းမိူင်း ၼႂ်းဝၢၼ်ႈၼႂ်းဝဵင်းသေတႃႉၼႆၵေႃႈ တေပဵၼ်ပုၼ်ႈၽွၼ်းလီၶႃႈ။ သႃႇထု ဢၼုမေႃးတၼႃႇၶႃႈ တီႈလႆႈႁူမ်ႈႁွမ်းပွင်ၵၼ်မႃး ၵူႈပီပီၶႃႈ။ မိူၼ်ၼင်ႇၽွၼ်းလီၼႂ်းပီၼႆႉ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇၶႃႈ။ ထိုင်ပေႃႈၸေးလေးပၢၼ်ၵဝ်ႇ ထိုင်ယဝ်ႉၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈထဝ်ႈဢူး ႁွပ်ႈဢဝ်လုၵ်ႈ ၸုင်ဢဝ်လၢၼ် ပီႈၼၢင်းယဵၼ် ယဝ်ႉၵေႃႈ ၼွႆႉသုၸႃႇတႃႇ သုထႃႇလႃႇ ၼႆၶႃႈယဝ်ႉ။ ပေႃးၶႃႈႁဝ်းၽိတ်းၵၼ်တေႃႇၶႃႈၼႃႈ။ ယဝ်ႉၵေႃႈ ၼွင်ႉပုၼ်ၼွင်ႉပၼ် ယဝ်ႉၵေႃႈ လူႇၵၢပ်ႈဢၢပ်ႈပၼ် ၵေႃႉတီႈပဵၼ် ပေႃႈငဵဝ်ႇ မႄႈထဝ်ႈၵေႃႇ ယဝ်ႉၵေႃႈ ဢႃႇဢိင်ႇ မႄႈထဝ်ႈပေႇ ပေႃႈထဝ်ႈတႃႉ ပေႃႈထဝ်ႈပႅင်းၶႃႈ။ ယဝ်ႉၵေႃႈ ယွၼ်းလူႇၵၢပ်ႈဢၢပ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တီႈလႆႈလူႉႁၢႆတၢႆၵႂႃႇၶႃႈ။ တႃႇၼတၢင်းလီ တီႈလႆႈဢွၼ်ႁူဝ်ထူဝ်းတၢင်း မႄႈထဝ်ႈဢူး ပီႈၼၢင်းယဵၼ် ယဝ်ႉၵေႃႈ ၼွႆႉသုၸႃႇတႃႇ ၼႆၶႃႈယဝ်ႉၼေႃႈ။ ပေႃးၶႃႈႁဝ်းၽိတ်းၵၼ်တေႃႇၼေႃႈ။ ယဝ်ႉၵေႃႈ ယူႇတၢင်းၼွင်ယႅင်ႇ သၼ်သၢႆး ၵဵင်းမႆႇၶႃႈ။ ၼႆႉ ႁူမ်ႈလူၺ်ႈၽယွင်း တႅင်ႈမွၵ်ႇယၢၵ်ႈၶဝ်ႈတႅၵ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပီႇၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 600 ဝၢတ်ႇ။ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ မႂ်ႇသုင်ၶႃႈ ပေႃႈၸေးလေး မႂ်ႇသုင်ဢေႃႈ။ ထိုင်ယဝ်ႉၶႃႈၼေႃႈ။ ၸိုဝ်ႈၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ၸၢႆးလူႇထေး လႄႈ ၼၢင်းသႅင်ထွၼ်း။ လုၵ်ႈယိင်း ၼၢင်းၼုမ်ႇမူဝ်ၸၢမ် ယဝ်ႉၵေႃႈ ၼၢင်းသႅင်ၽူးၸူဝ်ႈ ၶၢဝ်းသၼ်သၢႆး လူင်ဝဵင်းၵဵင်းမႂ်ႇ ၸႃႇတိမိူင်းၵိူတ်ႇ ဝဵင်းသႅၼ်ဝီႁွင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 300 300 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၸိုဝ်ႈဝႃႈ ပေႃႈၸၢင်းမၼ်ႈ မႄႈၸၢင်းၸၼ်ၶမ်း လုၵ်ႈၸၢႆး သႃႇလသိၼ် ယဝ်ႉၵေႃႈ ပေႃႈမႄႈလုၵ်ႈ တင်းႁေႃတင်းႁိူၼ်းတင်းယေး ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ ႁူၵ်းၶၼ်ႁူၵ်းပျႃး 66 ဝၢတ်ႇ ပီႈၼွင်ႉယူႇတၢင်းပႃႇသဝ်း မႄႈၶိူဝ်း လွႆသၵဵတ်း သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ မႄႈၸၼ်ၶမ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ သီႇၶၼ် 40 ဝၢတ်ႇ ယွၼ်းလူႇၵၢပ်ႈဢၢပ်ႈပၼ် ၽူႈတီႈပဵၼ်ပေႃႈၸဝ်ႈၵျေးၸူး ၸိုဝ်ႈဝႃႈ ပေႃႈလုင်းပၢၼ်ႉ ၽူႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ လပ်းလွႆငိုၼ်းလွႆၶမ်းၵႂႃႇ ၽူႈတီႈပဵၼ်လုၵ်ႈလၢင်းလုၵ်ႈလၢၼ် ယိပ်းယိုၼ်ႈဢဝ်ၵုသူဝ်ႇၽွၼ်းလီ သူင်ႇၵၢပ်ႈဢၢပ်ႈထိုင် ပေႃႈလုင်းပၢၼ်ႉ မႃးႁပ်ႉဢဝ်သေၵမ်းၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ယဝ်ႉၵေႃႈ ပီႈၸၢႆးၼၢႆးလမ် ယဝ်ႉၵေႃႈ ပီႈၼၢင်းၼၢင်းထီး လုၵ်ႈၸၢႆး ၸၢႆးၼၢႆးသၢႆး ယူႇလွႆသၵဵတ်း ထႅင်ႈၶႃႈၼႆႉ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် မီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ ႁဵတ်းဢၢင်ႈသၢင်ႈပွင် တႃႇၸၢတ်ႈၼႆႉၸၢတ်ႈၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၸႂ်ႉလႆႈၸမ် လႆႈႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇ တီႈလႆႈတီႈၽဵဝ်ႈသဵၼ်ႈတၢင်း သၢင်ႈတႃႇၼပႃႇရမီႇ ၵုသူဝ်ႇၽွၼ်းလီ ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တၢင်းသတ်ႉထႃႇ ၸေႇတၼႃႇ ၸိုၼ်ႈၽိူၵ်ႇၸိုၼ်ႈၶၢဝ် သႂ်ႇလႄႇလႆႈပၢတ်ႇလႆႈ လႆႈၽိတ်ႈပၢင်း ပုၵ်ႉၸေႃႇတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် မႃးၵူဝ်းၵႆႇတႆႈ သၼ်ႇတၵၢင်ၸႂ် ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸမ်ႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး တုၵ်ႉၶႁူမ်ႈၶီ မီးႁူမ်ႈၸမ် လႆႈႁပ်ႉၶၢမ်ႇၽွၼ်းလီၵၼ်ယဝ်ႉၼႆၵေႃႈ ပၢၼ်ႁဝ်းပၢၼ်ၼႆႉ ၸၢတ်ႈၼႆႉၸၢတ်ႈၼႃႈ ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 13 ၼႂ်းလိူၼ်ႁူဝ်တီႈ 2 ၶွင်ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး ပဵၼ်လိူၼ် 3 လွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမူၼ်ႈ ဝၼ်းပျေႃႇ ဝၼ်းယုမ်ႉ ဝၼ်းၶူဝ်ၶႃႈ။ ၵူၺ်းၼႃႇဝႃႈ ပေႃးပဵၼ်ဢမေႇရိၵၢၼ်ႇ ဢင်းၵိတ်ႉ ဢမေႇရိၵၢၼ်ႇ USA ၸႃႉၸိူဝ်းၼႆႉၼေႃႈ၊ ပဵၼ်ဢင်းၵိတ်ႉ UK ၸႃႉၸိူဝ်းၼႆႉၵေႃႈ ပိူၼ်ႈၵူဝ်ၼႃႇ။ ပေႃးဝၼ်းသွၵ်ႉၵျႃႇ ဝၼ်းသုၵ်း သိုဝ်ႈတၢင်းဝၼ်းတီႈ 13 ယဝ်ႉၼႆၵေႃႈ မၼ်းပဵၼ်တၵ်း ပိူၼ်ႈၵႆႉလႆႈတူၵ်းတၢင်းလူႉသုမ်းၼႃႇ၊ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ပေႃးပဵၼ်ပီႈၼွင်ႉတႆး ပီႈၼွင်ႉထႆး ပီႈၼွင်ႉၵူၼ်းမိူင်းၵူၼ်းယူၼ်း ႁႃႉ လူဝ်ႇလူဝ်ႇ သွၵ်ႉၵျႃႇ သုၵ်း 13 ၶႅမ်ႉလီၼႃႇ ပေႉၵူႈၸဵင်ႇၼႃႈမိူင်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸၢတ်ႈႁဝ်းၼပ်ႉယမ် ပုတ်ႉထသႃႇသၼႃႇ ပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ ပၢႆပေႃးလိူၼ် 3 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ဢေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၽူႈမီးပၵ်းပိူင်ယိူင်းမၢႆ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ ၼႂ်းဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ၵူၺ်းၼႃႇဝႃႈ ပေႃးဝၼ်းပႅတ်ႇလိူၼ်လႂ်သေတႃႉၼႆၵေႃႈ သိုဝ်ႈတၢင်းလိူၼ်မူၼ်း ဢႃႇၼႃႇလိူၼ်မူၼ်း ၵူႈႁူၺ်ႇႁူၺ်ႇ ပေႉဝၼ်းပႅတ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း လိူၼ် 3 ပဵၼ်လိူၼ်ၵိၵ်ႈၶႃႈ။ ပေႃးလပ်းၵေႃႈ တေလႆႈလပ်းၵူပ်ႉ တေလႆႈႁူပ်ႉထူပ်းၺႃး တၼင်းလႃႇ ဝၼ်းၸၼ် တီႈ 16 တေယဵၼ်းၵႂႃႇပဵၼ်လိူၼ် 3 လွင်ႈ 14 ၶမ်ႈ လပ်း 14 လပ်းၵူပ်ႉ တႃႇဝုၼ်ႇပုၼ်ႈၽွၼ်း လိူၼ်လပ်းၶိူဝ်းတႆး မင်ႇၵလႃႇလီ မင်ႇၵလႃႇမျၢတ်ႈ ၽွင်းၽူႈမီးပၵ်းပိူင်ယိူင်းမၢႆ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈ ၼင်ႇႁိုဝ်တေလီသေဢွၼ်တွၼ်းသေၵဝ်ႇ ၼင်ႇႁိုဝ်တေလႆႈယုၵ်ႉယွင်ႈ သၽႃႇဝတၢင်းပဵၼ်ယူႇ ၽၢတ်ႇပၢၼ်ၵူၼ်း လိူၼ်လပ်းၶိူဝ်းတႆး ပိူၼ်ႈလႄႇၵၼ်ယူႇယဝ်ႉ တေသိုဝ်ႉလူတ်ႉလႃးၵႃးၶီႇ ပုၵ်းႁိူၼ်းပုၵ်းယေး ၶိုၼ်ႈယူႇႁိူၼ်းမႂ်ႇ ဢဝ်ၵၼ်ပဵၼ်ၽူဝ်ပဵၼ်မေး ပိူၼ်ႈၵေႃႈဢမ်ႇလႄႇၶႃႈ။ သိုဝ်ႉဢုၵ်ႉၸႃႇပိၵ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် ပိူၼ်ႈၵေႃႈဢမ်ႇလႄႇၵၼ်ၶႃႈ။ ၵူၺ်းၼႃႇဝႃႈ လိူၼ်လပ်းပိူၼ်ႈတေလႄႇၵၼ်ၵေႃႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႉ သၢႆၶူၼ်ႁူဝ်ပႅတ်ႈ ၸႃႉၸိူဝ်းၼႆႉ တႆးဢၢင်းတႆးတဵၼ်း တႆးတဵၼ်းတႆးဢၢင်း ၵမ်ႈၼမ်ၼမ် ပိူၼ်ႈၵေႃႈတေလႄႇၵၼ်ၽိတ်းပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ မႃးၵူဝ်းၵႆႇ ၽႆးၸပ်းတဵၼ်းတႆႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႉပႅတ်ႈၵၼ်ၶႃႈ။ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ ပၢႆပေႃးလိူၼ် 3 လပ်းပီၼႆႉ ဢလူဝ်းလူဝ်း ႁူပ်ႉထူပ်းၺႃးပီမႂ်ႇၶႄႇၶႃႈ။ ပီႈၼွင်ႉၶႄႇပိူၼ်ႈတေတႆႈၵၼ်တင်းၼမ်ၶႃႈ။ ၸိူဝ်းၸမ်ပႆႇမီးၵေႃႈၽႂ်းၶႃႈၼႃႈ။ ပီႈၼွင်ႉၶႄႇၵေႃႈ ၵပ်းသိုပ်ႇၶဝ်ႈမႃးၼမ်ထူၼ်ႈဢဝ်ဢႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵႂႃႇပုၵ်ႉၸေႃႇတီႈလႂ် ဢမ်ႇတၼ်းၶိုတ်း ဢႃးၵူဝ်းပွင်ႇၸႅင်ႈလႅင်းပၼ် တီႈမၢႆၽူင်း ၶၢဝ်ႇပွတ်ႇၸေႇတီႇပၢၼ်ၵဝ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈၵေႃႈ ပိူဝ်ႈပီမႂ်ႇၶႄႇ ပိူၼ်ႈတေမီးဝၼ်းၵႂႃႇသိုဝ်ႉၵႂႃႇၸၢႆႇ ဝၼ်းထီႉ 15 ဝၼ်းထီႉ 16 ပိူၼ်ႈတေဝႆႈၵၼ်ၼေႃႈလူး။ ဝၼ်းထီႉ 17 မႃး ပိူၼ်ႈၵေႃႈလႄႇ ပိူၼ်ႈၵေႃႈတေၸႃႇၵႃႉၵၼ်ၼေႃႈလူး ပီႈၼွင်ႉၶႄႇ။ ပီမႂ်ႇၶႄႇပိူၼ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီႈၼွင်ႉတႆး ၵူဝ်ဢမ်ႇတၼ်းၶိုတ်းပိူၼ်ႈ တီႈတေတႆႈလွႆးၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈ ၼႂ်းလိူၼ်သၢမ်လပ်း တၼင်းလႃႇ ဝၼ်းၸၼ်ထီႉ 16 တႃႇတီႈတေတႆႈဢဝ်ၶိုၼ်း ဝၼ်းၵျႃႇသပတေး ဝၼ်းၽတ်းထီႉ 19 လိူၼ်သီႇမႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ ဝၼ်းတႆႈဢဝ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လွၵ်းၵၼ်လႆႈ။ ၵူၺ်းၼႃႇ ဝၼ်းတႆႈပႅတ်ႈ လိူၼ်သၢမ်လပ်း တၼင်းလႃႇ ဝၼ်းၸၼ်ထီႉ 16 ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇၶႃႈ ပီႈၼွင်ႉႁဝ်းၶႃႈ။ တႆႈဢဝ်ၸူၵ်ႈဢဝ်လၢပ်ႈ တေမီးသွၵ်ႉၵျႃႇ ဝၼ်းသုၵ်းထီႉ 13 မိူဝ်ႈၼႆႉ ၸၼေႇ ဝၼ်းသဝ်ထီႉ 14 ဝၼ်းမိူဝ်ႈၽုၵ်ႈ လိူၼ်သၢမ်လွင်ႈ 11 ၶမ်ႈလႄႈ 12 ၶမ်ႈ ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇ မိူဝ်ႈၼႆႉ တၢင်းတီႈဢမ်ႇလီ မၼ်းတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႉပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မိူဝ်ႈၼႆႉ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း လႅၵ်ႈငိုၼ်းဝႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး။ ၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈ ၶႅမ်ႉလီတွၼ်းၼႃႈ မိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႅၵ်ႈၶွင်ႁဝ်း တေဢမ်ႇလႆႈတူၵ်းတၢင်းလူႉတၢင်းသုမ်း ၶိင်ႇၼႃႇလီၵွင်ႈ မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပႃႇ 19 ၸိုဝ်ႈဝႃႈ ထတိထေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉပွႆႇၵူႈပွႆႇႁိမ် ၸွမ်းတွင်ႈထၢမ်ဢဝ်ငိုၼ်းၶမ်း တီႈယၢမ်းပွႆႇၵူႈပွႆႇႁိမ်ၵႂႃႇ ၶႅမ်ႉလီၼႃႇ။ ႁဝ်းၶႃႈၵေႃႈ ၽိတ်ႈပၢင်းဢဝ်လၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႈၸႃႉသထေး ႁိူၼ်းယေးငိုၼ်းၶမ်းၼမ်သေလႄႈ ဢုပ်ႇဢူဝ်းတိူင်ပၢင် တေၸႃႉပွႆႇၵူႈပွႆႇႁိမ်တေႃႇၵၼ် မၼ်းတေပဵၼ်ပုၼ်ႈၽွၼ်းလီတင်းသွင်ၽၢႆႇ။ ဢမ်ႇမီးႁင်ၵူဝ်ၵႆႇ ဢမ်ႇမီးႁင်ၵူဝ်ယမ် ဢမ်ႇမီးႁင်တီႈၼပ်ႉယမ်လႃႈလီႈ ႁဵတ်းၵႂႃႇ ၵမ်းလိုၼ်းသုတ်းမႃး ငိုၼ်းၶမ်းဢုၵ်ႉၸႃႇပိၵ်ႉၸေး လႆႈၶၢတ်ႇပီႈၶၢတ်ႇၼွင်ႉ တႅပ်းပီႈတႅပ်းၼွင်ႉ ပဵၼ်တႆးၵေႃႉတႆးသေႈၵၼ်မႃး ၸဵမ်လဵၵ်ႉၸဵမ်လႅင် ၵမ်းလိုၼ်းသုတ်းမႃး မႃးမဝ်းမေးၵၼ် ၵေႃႈၵွပ်ႈပိူဝ်ႈငိုၼ်းၶမ်း မီးတင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ် ဝၼ်းလႂ်ပဵၼ်ပုၼ်ႈၽွၼ်းလီ ဝၼ်းလႂ်ဢမ်ႇပဵၼ်ပုၼ်ႈၽွၼ်းလီ တေၸႃႉႁဵတ်းႁႅၵ်ႈၵႂႃႇ ၶႅမ်ႉလီၼႃႇ တႃႇတေလႆႈၸွႆႈထႅမ်ၵမ်ႉထွၵ်ႈတေႃႇၵၼ် တႃႇတီႈတေလႆႈပဵၼ်ပေႃႈမႄႈလုၵ်ႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေႈလီတေႃႇၵၼ် တေႃႇၸူဝ်ႈတေႃႇပၢၼ် တေႃႇၸူဝ်ႈလုၵ်ႈၸူဝ်ႈလၢၼ်ၵႂႃႇၼႃႈ။ ပဵၼ်ပုၼ်ႈၽွၼ်းလီၶႃႈ။ မိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉၶပ်ႉၶူဝ်းၵုၼ်ႇ ၶူဝ်းၵုၼ်ႇဢၼ်လႂ် ဢမ်ႇပေႃးၶႂ်ႈၶၢႆလီ ဢဝ်တူင်ႉဢဝ်ၼိုင် ၶႅမ်ႉၼႃႇၶႃႈ။ ၽုၵ်ႇသွမ်ႈ မိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇ ၶႅမ်ႉၼႃႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ သႂ်ႇၽုၼ်ႇသႂ်ႇၽုၺ်ၵေႃႈ ၶႅမ်ႉၼႃႇ။ မၢၵ်ႇၸွၵ်ႇ မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမုင်ႈ မၢၵ်ႇဢုၼ်ၶႃႈ တီႈဢဝ်လုၵ်ႈဢဝ်ႁူၺ်ႇၼေႃႈ။ ပဵၼ်ဝၼ်းမႁႃႇသလေႃးၵ တေၸႃႉႁဵတ်းႁႅၵ်ႈယဝ်ႉ တေလီတေမျၢတ်ႈ တေတူဝ်းတေတွၼ်းၵႂႃႇၼႃႈ လႆႈလီၼႃႇၶႃႈ။ ပဵၼ်ဝၼ်းတဵမ်ဝၼ်းလူၼ်ႉ ဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇ လႆႈတဵမ်တေႃႇပေႃး လိူၼ်ႉလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ လႆႈၸႃႇၵ မၼ်းပဵၼ်ပုၼ်ႈၽွၼ်းလီၶႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉ ပဵၼ်ဝၼ်းၼၼ်ႇတႃႇတိတ်ႉထိၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေၸႃႉၽုၺ်ႇသႅင်ၵႃႉၶၢႆ ၶူဝ်းၵုၼ်ႇၶႃႈ ပတ်းၽဵဝ်ႈ လူလွမ်လုမ်းလႃး ၸေႇတီႇၵွင်းမူးၵေႃႈ ၶႅမ်ႉၼႃႇ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉၼေႃႈ တေၸႃႉၵႂႃႇတႅၵ်ႈၵႂႃႇတူၺ်း တႃႇတီႈတေႁဵတ်းႁိူၼ်း တႃႇတီႈတေႁဵတ်းဝၢၼ်ႈ လွင်ႈၼႆႉၵေႃႈ ၶႅမ်ႉလီၼႃႇၶႃႈ။ ပၢႆပေႃးပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၵုင်ႇယႂ်ႇ ဝၼ်းဢႃႇၼႃႇယႂ်ႇ ၵုင်ႇမုၼ်ႁဝ်းလႄႈ ဢႃႇၼႃႇႁဝ်း တေၶိုၼ်ႈယႂ်ႇတူဝ်းတွၼ်း ဢွၼ်ႁူဝ်ထူဝ်းတၢင်း ၼႃႈႁိူၼ်းတႃယေး ၸီးပွႆးယေး တေၶိုၼ်ႈယႂ်ႇတူဝ်းတွၼ်း ၼႃႈဝၢၼ်ႈၼႃႈဝဵင်း ၼႃႈမိူင်း တေၶိုၼ်ႈယႂ်ႇတူဝ်းတွၼ်း သုတ်းတွင်ႉတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ၶႅမ်ႉၼႃႇၶႃႈ။ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီပႃးၶႃႈဢေႃႈၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ်ၶႅပ်းတိၼ်ၵေႃႈ လႆႈလီၶႃႈ။ သၢႆႇၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ မိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈၼႃႇ ၸဝ်ႈတီႈလႆႈၼႃႇ ၵွင်းမူးၼႃႇ ၽြႃးပဵၼ်ၸဝ်ႈ လႆႈလီၼႃႇၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်လႄႈ ပုၵ်ႈၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ၶွင်တႄႉတႄႉ ပေႃးပဵၼ်တီႈၵျွင်း မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝဵင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝဵင်းၵျွင်း ၼႃႈၽၢႆႇတၢင်းဢွၵ်ႇ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၵေႃႉလဵဝ်ၶႃႈ။ ဢမ်ႇပွင်ႇၸႅင်ႈလႅင်းလွင်ႈလႂ် ၶႂ်ႈတွင်ႈထၢမ်တိူင်ႇပၢင်ႇ ႁႂ်ႈမၼ်းၸိုဝ်ႈၸႂ်ႈ တေႃႇၵၢမ်ႇၸတႃႇဝႃႇသၼႃႇၶွင်ႁဝ်း ပရိယတ်ႉတိသႃႇသၼႃႇ တီႈလႆႈၸႂ်ႉပိင်ႇၺႃႇၺၢၼ်ႇ တီႈႁဝ်းၶႃႈတေဢဝ်မႃးၵူဝ်းၵႂၢႆႇ တႃႇတီႈတေပတိပတ်ႉတိပုၵ်ႈၸေႃႇ တႃႇတီႈတေၵေႃႇႁႂ်ႈႁဝ်းၶႃႈလႆႈပႆၵႂႃႇယူႇၼႂ်းသဵၼ်ႈတၢင်းပတိဝေႇတသႃႇသၼႃႇ ၶႅမ်ႉလီၼႃႇ တွင်ႈထၢမ်ဢုပ်ႇဢူဝ်းတိူင်ႇပၢင်ႇ တီႈမၢႆၽူင်း ၶၢဝ်ပွတ်ႇၸေႇတီႇလႆႇၶႃႈ။ ပီႈၼွင်ႉတၢင်းႁၢင်လူင်ဢေႃႈ သၼ်ပူႇလူၺ်း ၼွင်ၵႅဝ်ႈၶႃႈ ၵႂႃႇပုၵ်ႈၸေႃႇႁူမ်ႈႁွမ်းပွင် တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း တီႈသႅင်ႇတီႈပိူၼ်ႈမီးၶူဝ်းလူႇၼၼ်ႉၶႃႈ။ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်း မႃးပုၵ်ႈၸေႃႇႁူမ်ႈႁွမ်းပွင် ၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇတီႈၸွမ်တွင်း တီႈမႂ်ႇၶၼႃႉ တီႈသႅင်ႇၵႃႇၽီႇ တီႈၵျွင်းသီၸွမ်တွင်း သႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈၶႃႈ။ မီးႁႂ်ႈပုၵ်ႈၸေႃႇ မီးႁႂ်ႈႁူမ်ႈႁွမ်းပွင်လႆႈ တီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် တီႈသႅင်ႇလၢၼ်ႉသီႇလၽွၼ်း ၶွင်မႄႈတိမ် ၼႃႈၵျွင်းဝတ်ႉၶွင်ပဝ်ႇၼိူဝ် လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼၢင်းပၢတ်ႇၼိုင်ႈ ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇၼႂ်းဝၢၼ်ႈၶွင်ပဝ်ႇၼိူဝ် ၵႂႃႇတိၵ်းတိၵ်းယဝ်ႉ တေလၼ်ႇတလၢင်း သုမ်ႉၽၵ်းတူဢၼ်တီႈသွင် ၼႃႈၵျွင်းဝတ်ႉၶွင်ပဝ်ႇၼိူဝ်ၼၼ်ႉ သႅင်ႇလၢၼ်ႉသီႇလၽွၼ်း တေယူႇၽၢႆႇၶႂႃမိုဝ်းၼၼ်ႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႈ ၵႂႃႇပုၵ်ႈၸေႃႇႁူမ်ႈႁွမ်းပွင် တီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယူင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် ပုၵ်ႈၸေႃႇတီႈၼၼ်ႈ တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းလႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ်ၶႃႈ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႂၢႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ဝဵင်းမိူင်းမႄႈႁွင်ႈသွၼ်ဢေႃႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ တီႈၼွင်တႃႉ မႆႈၸႂ်ၸွမ်းၼႃႇ ၸိူဝ်းၸႃႉတိုၵ်ႉယူႇၼႂ်းၵႄႈၵၢင် ပဵၼ်ပီမႃႉၶၢမ်ႈ ဝၼ်းမႃႉၶၢမ်ႈ ၽူႈမီးၼမ်ႉၵၢမ်ႇဢူၼ်ႈပိူဝ်ႉ ၵူဝ်လႆႈတူၵ်းတၢင်းလူႉသုမ်း ၵူဝ်လႆႈတူၵ်းတၢင်းယၢပ်ႇၵိၼ်း ၼႂ်းၸၢတ်ႈပၢၼ်ၵူၼ်း ဢမ်ႇဝႃႈလွင်ႈၼႃႈၵၢၼ်ၼႃႈႁိူၼ်း ဢမ်ႇဝႃႈလွင်ႈလုၵ်ႈလၢင်းလုၵ်ႈလၢၼ် ဢမ်ႇဝႃႈလွင်ႈၽူဝ်လွင်ႈမေး လွင်ႈဢုၵ်ႉၸႃႇပိၵ်ႉၸေးၵေႃႈယဝ်ႉ။ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇၼႆႉ ၽူႈတီႈမီးၵၢမ်ႇၸတႃႇဝႃႇသၼႃႇဢူၼ်ႈပိူဝ်ႉၼႃႇ ၵေႃႉၵိူတ်ႇပီမူ ဢမ်ႇၼၼ်ႁွင်ႉပီၸၢင်ႉ ၵေႃႉၵိူတ်ႇပီငူးဢွၼ်ႇ ၵေႃႉၵိူတ်ႇပီလိင်း ၵေႃႉၵိူတ်ႇပီသိူဝ် လုၵ်ႈဝၼ်းၵျႃႇသပတေး ဝၼ်းၽတ်း ဝၼ်းဢင်းၵႃႇလႄႈၸၼေႇ ၸႃႉၸိူဝ်းၼႆႉၶႃႈ ယႃႇပေလႆႈၵၢတ်ႇလႆႈၵျႃႉ ပၢႆဢမ်ႇပေႃး ၸိူဝ်းၸႃႉ ပေႃးပီၵေႃးၸႃႇလႅၵ်ႈလၢႆႈၵႂႃႇ တေယဵၼ်းပဵၼ်ပီမႃႉၶၢမ်ႈ ၵိၼ်ၼွင်တႃႉ မႆႈၸႂ်ၸွမ်း ပေႃးလႆႈၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်းၵေႃႈ ပဵၼ်ပုၼ်ႈၽွၼ်းလီၶႃႈၼေႃႈ။ ပေႃးငူးဢွၼ်ႇမိူဝ်း ပေႃးမႃႉမႃးတၢင်ႇတီႈယဝ်ႉၼႆၵေႃႈ တေယဵၼ်းၵႂႃႇပဵၼ် ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၵႆႇ လုၵ်ႈဝၼ်းတၼင်းၼူၺ်ႇ ဝၼ်းတိတ်ႉ ပွၵ်ႉတႃႇႁူး ပုတ်ႉၵၢင်ဝၼ်း ဝၼ်းသွၵ်ႉၵျႃႇ ဝၼ်းသုၵ်း ၸႃႉၸိူဝ်းၼႆႉၵေႃႈ ယႃႇပေလႆႈပရမၢတ်ႈ ထၢင်ႇလဵၵ်ႉထိူမ်လူင် တေႃႇပၢင်ပဵၼ်ယူႇၼႂ်းမိူင်းၶူင်းၵၢင်ၼႆႉၶႃႈ။ ၽေးၵႂႃႇ ၽေးမႃး ၽေးၵႃး ၽေးလူတ်ႉ ၽေးလေႃႉ ၽေးႁပ်ႉၵိၼ် ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင် ၽေးဢမ်ႇၽၢင် ၽေးဢမ်ႇႁူင် ၽေးဢမ်ႇႁၢင် ၽေးၵႂႃႇတႃႇပႆတၢင်း ၽေးလူင်းဢလၢင်း ၺႃးပိူၼ်ႈၵိတ်ႉ ပိူၼ်ႈၺႃးပိူၼ်ႈငိတ်ႉ ပိူၼ်ႈမၢပ်ႇပိူၼ်ႈမႂ် ၽေးၶမ် ၽေးၼႂ် ၽေးၸႂ် တီႈဢမ်ႇၸႅတ်ႈၸၢင်ႇ တၢင်းလႅင်းပၢင်ႇမီး တၢင်းမၢၵ်ႈမီးလီ ပဵၼ်ၵတ်းယဵၼ်တူဝ်းတွၼ်း လႆႈႁၼ်မိူၼ်ၼင်ႇပိူၼ်ႈ လိူၼ်လပ်းၸိူဝ်ႉၶိူဝ်းတႆး ပိူၼ်ႈလႄႉၵၼ်ၶတ်းသီ သုၵ်ႈသူၺ်ႇလၢင်ႉပႅတ်ႈ တၼင်းလႃႇ ဝၼ်းၸၼ် တီႈ 16 လိူၼ် 3 လပ်း ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်းၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇ ၽႃႉ မႃးၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မႄႈလိမ်း မႄႈတႅင်ဢေႃႈ ၵႂႃႇတီႈမႄႈတႅင် တီႈသႅင်ႇၵႅတ်းၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ မိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မိူဝ်ႈလဵဝ် မီးႁႂ်ႈပုၵ်ႈၸေႃႇ ႁူမ်ႈႁွမ်းပွင် လႆႈတီႈလဵဝ်ၵူၺ်းၶႃႈ။ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈဢေႃႈ။ ႁႄႇလူဝ်ႇၶႃႈပေႃႈ။ ဝႃႈႁႄႇလူဝ်ႇ။ သၽႆးယွၼ်းထၢမ်ဝႃႈ ဢဝ်ၸူၵ်ႈဢဝ်လၢပ်ႈ တေတႆႈဝၼ်းလႂ်ၼႆၼႆႉလုၵ်ႈ။ ဝၼ်းလႂ်လီ ၼႂ်းဝၼ်းလႂ်လီၶႃႈလႃႇ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ ၵိူတ်ႇဝၼ်းသဝ်။ ဝၼ်းၸိူဝ်းၼႆႉဝၼ်းသဝ် တႆႈဝၼ်းသဝ် ထီႉ 14 ၼၼ်ႉၼႃႇ ၵၢင်ၼႂ်လႄႈၵၢင်ၶမ်ႈလီၼေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႇ။ ၸဝ်ႈ။ ၵႂႃႇပုၵ်ႈၸေႃႇလႂ်မႃးလႃႇ။ ၵၢပ်ႈမႄႈမႃးလႆး သင်ၶွပ်ႈပႃႇဝိူဝ်ႇ ဢၼ်ပေႃႈႁဝ်းဝၢင်းၶဝ်။ လႆႈ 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 ပုၵ်ႈၸေႃႇတီႈၼၼ်ႈ ၵူဝ်းၵႆႇတႆႈၼႃႇ ဝၼ်းထီႉ 14 ၼႃႇ ပေႃးလႆႈယူႇၵၢင်ၼႂ် တႆႈၵၢင်ၼႂ် ပေႃးလႆႈယူႇၵၢင် ၸွမ်းၵၼ် ၽူဝ်မေးၵၼ် ၼွင်လႆႈၶႃႈပေႃႈ။ လႆႈဢေႃႈ လႆႈၶႃႈဢေႃႈ လႆႈၶႃႈ။ ဢေႃႈ ဢေႃႈ လႆႈၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၵူၺ်းၼႃႇ ပေႃးဝၼ်းတႆႈ 8 လိူၼ်လပ်းၼၼ်ႉ တႆႈၸုမ်ႈၽႂ်ၸုမ်ႈမၼ်းၼႃႇ။ ဢေႃႈၶႃႈ။ ယိၼ်းလီမႂ်ႇသုင်လုၵ်ႈ။ သုင်ၶႃႈပေႃႈ။ ပေႃႈၸရေးၼႃႇၶႃႈ။ ဢေႃႈ ၸႂ်ႈယဝ်ႉဢေႃႈ။ ဢေႃႈ လွင်ႈလွင်ႈၼႆႉ ပေႃးတေၶႂ်ႈၼႃႈၵၢၼ် ဝၼ်းလႂ်လီ ပေႃႈၸရေး။ ၼႆႉလႄႈ ၼႃႈၵၢၼ်ၵူၼ်းဝၼ်းႁၢင်ႈၶႃႈလႃႇၼၼ်ႉ။ ပဵၼ်ဝၼ်းပုတ်ႉၶႃႈ။ ဝၼ်းပုတ်ႉၼေႃႈ။ ၸွင်ႇလႆႈၶၢႆႉတီႈယူႇပႃးႁိုဝ်။ မၼ်းတေၶၢႆႉတီႈယူႇပႃးၶႃႈ။ ဝၼ်းၸၼေႇ ဝၼ်းသဝ် ထီႉ 14 ၶႅမ်ႉၼႃႇဢေႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ၸူမ်းၶႃႈ။ ၵႂႃႇယူႇ တႃႇၼႆႉ ယူႇတၢင်းလႂ်လႃႇ မိူဝ်ႈလဵဝ်ၶႃႈ။ ယူႇဝဵင်းၽၢင်ၶႃႈ။ ဝဵင်းၽၢင် ၵႂႃႇပုၵ်ႈၸေႃႇတဵၼ်းတီႈလႂ်ၼႆႉ ပီႈၼွင်ႉမိူင်းၽၢင်။ ၸေႃႇတဵၼ်းၼႂ်းမေႃႇသဝႃးၶႃႈ။ တေယူႇတီႈၼၼ်ႈတီႈလဵဝ်ၵူၺ်းၼႃႇ။ ဢေႃႈၶႃႈ။ ၵုင်ႇယိၼ်းလီၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸရေး။ ဢေႃႈၶႃႈ ဝႃႈႁိုဝ် ပေႃႈလဵင်ႉ။ ၵူၼ်းဝၼ်းဢႃးတိတ်ႉၼႆႉ ပီၼႆႉ ၸွင်ႇႁဵတ်းပုၵ်ႈႁိူၼ်းလႆႈဝႃႈ ပေႃႈၸရေး။ ဢသၢၵ်ႈၵႃႈႁိုဝ်။ ဢသၢၵ်ႈ 28 ၶႃႈ။ ၵႂႃႇပုၵ်ႈဝၼ်းတီႈၼႆႉ 21 22 ၼႆႉ လႆႈလိူၼ် 4 မႂ်ႇ 5 ၶမ်ႈ 6 ၶမ်ႈၼႆႉၼေႃႈ။ ဢေႃႈ ၶႃႈ။ ပေႃးတေပုၵ်ႈဝၼ်း 6 ၶမ်ႈၵေႃႈ ၶုတ်းၶုမ်ၶုတ်းလုမ်ဝႆႉ ဝၼ်းတီႈ 21 ၼႃႇ။ ၸၼ်ၼႆႉ ဝၼ်းသဝ် တီႈ 21 ၶုတ်းဝႆႉ ယဝ်ႉၵေႃႈပုၵ်ႈၼေႃႈ။ ယူႇတၢင်းလႂ်လႃႇ ပေႃႈလဵင်ႉ။ တၢင်းၵဵင်းလၢဝ်ၼႆႉၶႃႈ။ ၸႃႇတိမိူင်းလႂ်လႃႇၼႆႉ ပီႈၼွင်ႉၵဵင်းလၢဝ်ၼႆႉ။ ဢေႃႈ ၸႃႇတိမိူင်းၵိုင်ၶႃႈ။ ပီႈၼွင်ႉမိူင်းၵိုင် ၵႂႃႇပုၵ်ႈၸေႃႇတဵၼ်းတီႈလႂ်ၶႃႈလႃႇ ၵဵင်းလၢဝ်။ ဢေႃႈ ပုၵ်ႈၸေႃႇတီႈၼႆႉ တီႈယၢင်ႇၵေႃႈ တီႈမႄႈၼႃႉၼႆႉၼႄႇ။ ဢေႃႈ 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 တီႈမႄႈၼႃႉၼႆႉၶႃႈ။ ၸရိယႃႇသိင်ႇၵိူဝ်ႇ မီးတီႈၼၼ်ႈတီႈလဵဝ်ၵူၺ်းၼႃႇ။ ဢေႃႈ ၵဵင်းလၢဝ် မိူဝ်ႈလဵဝ်ၼႆႉၼေႃႈ။ ၸႂ်ႈၶႃႈ။ ယိၼ်းလီၸွမ်း ၸွမ်း ၶိုၼ်ႈယႂ်ႇတူဝ်ႈတွၼ်း။ ၵူၼ်းဝၼ်းတိတ်ႉၼႆႉ ပုၵ်ႈလႆႈၼေႃႈ ပီၼႆႉၼေႃႈ။ လႆႈ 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 ပဵၼ်ႁၢင်ႈၼမ်ႉၼႆႉ လႆႈၶႃႈ ဢသၢၵ်ႈ 28 ၼေႃႈ။ ၶႃႈ ဢေႃႈၶႃႈ ဢေႃႈၶႃႈ။ ၶႃႈ ယိၼ်းလီၸွမ်း ၸွမ်းၼႃႇလုၵ်ႈ။ ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈၶႃႈလုၵ်ႈ။ လုၵ်ႈၶႂ်ႈႁူႉဝႃႈ ဝၼ်းလိူၼ် 4 မႂ်ႇၼႆႉ လုၵ်ႈၶဝ်ႈၸႂ်ၶိုၼ်ႈႁိူၼ်းမႂ်ႇၼႆႉ ဝၼ်းလႂ်ပဵၼ်ဝၼ်းလီၽွင်ႈၶႃႈပေႃႈ။ မႄႈလဵင်ႉၵိူတ်ႇဝၼ်းသင်လုၵ်ႈ။ ဝၼ်းၸၼ်ၵပ်းဝၼ်းပုတ်ႉဢေႃႈ။ တၼ်းၼင်ႇလႃႈ ဝၼ်းၸၼ်လႄႈဝၼ်းပုတ်ႉၼႆႉၼေႃႈ။ ႁဵတ်းတၢင်းလႂ်လႃႇလုၵ်ႈ။ ႁဵတ်းတၢင်းမႄႈသၢႆဢေႃႈ။ မႄႈသၢႆၼေႃႈ။ ႁဵတ်းၼၼ်ႉ ႁဵတ်းယဝ်ႉ ယႃႇၶႄႇၶႃႈ တေၸႃႉၶိုၼ်ႈမႂ်ႇဢေႃႈၼေႃႈ။ ဢေႃႈ။ ၼမ်ႉလုၵ်ႈၶဝ်ၼႆႉ ၶိုၼ်ႈလႆႈ ဝၼ်းၸၼ်ၼႆႉ ဝၼ်းသဝ် တီႈ 21 ၼႃႇ။ လိူၼ် 4 မႂ်ႇ ၶိုၼ်ႈ 5 ၶမ်ႈၼၼ်ႉ ၶႅမ်ႉၼႃႇၼႃႇ ဢွၼ်တၢင်းၵၢင်ဝၼ်းတဵင်ႈၼေႃႈ။ ၸဝ်ႈ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇ မႄႈသၢႆၼႆႉ။ တီႈဝၢၼ်ႈပေႃႈဝူင်းၸဝ်ႈ။ ပႃႈဢူႈလႆး ပေႃႈလုင်းဝူင်းၼႆႉ။ ၸဝ်ႈ။ ၸႃႇတိမိူင်းလႂ်လႃႇၼႆႉ။ ၵုၼ်ႁိင်းဢေႃႈ။ လႄႈ ပီႈၼွင်ႉၵုၼ်ႁိင်းၼေႃႈ။ မၢၵ်ႈမီးလီ ဢေႃႈၶႃႈ ပဵၼ်ၵႃႈလဵၼ်ႈတူဝ်တွၼ်းၼႃႇလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်လုၵ်ႈ။ ႁႄႇလူဝ်ႇၶႃႈ ပေႃႈၸရေးၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ ဢၼ်ပေႃးၶဝ်ပဵၼ်ၵူၼ်းဝၼ်းတိတ်ႉ ပေႃးပူၵ်းႁိူၼ်းၼႂ်းလိူၼ် 4 မႂ်ႇၼႆႉ တေမီးဝၼ်းလႂ်ၽွင်ႈၼႃႇ။ ပေႃးလုၵ်ႈတေပူၵ်းလႆႈ ပူၵ်းဝၼ်းတီႈ 21 လႆႈ 22 လီၼႃႇ။ ပေႃးတေပူၵ်း 22 ၶုတ်းၶုမ်ၶုတ်းလုမ်ဝႆႉ ဝၼ်းတီႈ 21 ယဝ်ႉၵေႃႈ ၵႂႃႇပူၵ်း 22 လိူၼ် 4 မႂ်ႇ ၶိုၼ်ႈ 6 ၶမ်ႈၼၼ်ႉၼေႃႈ။ ဢေႃႈၶႃႈ ၶႃႈ။ ယူႇတၢင်းလႂ်လႃႇလုၵ်ႈ မိူဝ်ႈလဵဝ်။ ၶႃႈ ယူႇတၢင်းတိၼ်လွႆသုထဵပ်ႈၼႃႇၼႆႉ တၢင်းၶမူၼ်းသုထဵပ်ႈမႃး တႄႇဝႃႈ တေၵႂႃႇႁဵတ်းတၢင်းလွႆသၵဵတ်းၼေႃႈ။ လူဝ်ႇ ဝၢၼ်ႈလႂ်လႃႇ လွႆသၵဵတ်းၼႆႉ။ ဢေႃႈ တီႈတၢင်း မူႇဝၢၼ်ႈ သၼ်ပႃႇလူႇၼႃႇၶႃႈဝႃႈ။ လီ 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 လီၼႃႇ ႁႂ်ႈမီးတီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ႁႂ်ႈမီးတၢင်းမၼ်ႈၵိုမ်း ႁႂ်ႈၶိုၼ်ႈယႂ်ႇတူဝ်ႈတွၼ်းၼႃႇလုၵ်ႈၼႃႇ။ ဢေႃႈ ၶႃႈ ၶႃႈ။ ၵႂႃႇပုၵ်ႈၸေႃႇတဵၼ်းတီႈလႂ်လႃႇလုၵ်ႈ။ ဢဝ်တင်းဝဵင်းတုင်းၵႂၢမ်းၵေႃႈ ၵႂႃႇဢဝ်တင်းသၽိင်ႇၵေႃႈဢဝ်။ တီႈသွင်တီႈၼေႃႈလုၵ်ႈၼေႃႈ။ ဢေႃႈ ၶႃႈ။ ယူႇလီ ယူႇလီ မၢၵ်ႈမီး လုၵ်ႈႁၵ်ႉၵၼ် ပႅင်းၵၼ် မဵတ်ႉတႃႇ ယူႇလူၺ်ႈၵၼ်ၼႃႇ။ ဢေႃႈ ၶႃႈ။ မႂ်ႇသုင် ယိၼ်းလီၶႃႈ။ ၶႃႈပေႃႈ။ ဢေႃႈ ၶႃႈလုၵ်ႈ။ ဢိၼ်ႇၶႃႈ။ လႆႈလုၵ်ႈ ဝႃႈႁိုဝ်လုၵ်ႈလွင်ႈ။ ထီႉ 1 လိူၼ်မႃးၼႆႉ တေထိုင်ဝၼ်းထီႉ 5 ထီႉ 6 ၼႆႉ ဝၼ်းလႂ်လီၶႃႈ ၶႃႈတေဢွၵ်ႇမိူဝ်းလႄႇမိူင်းၼွၵ်ႈ။ ပေႃႈလဵင်ႉၵိူတ်ႇဝၼ်းသင်လႃႇ။ ၵိူတ်ႇဝၼ်းပုတ်ႉထႁူးဢေႃႈ။ ပုတ်ႉထႁူး တေမိူဝ်းတၢင်းလႂ်လႃႇလုၵ်ႈ။ တေမိူဝ်းတၢင်းယွၵ်ႉၸွၵ်ႇ တၢင်းတွင်ႇၵျီးၼေႃႈ။ တၢင်းတွင်ႇၵျီး ယဝ်ႉတေဢွၵ်ႇတၢင်းလႂ်လႃႇ တၢင်းမိူင်းၽၢင်ၼႆႉ တၢင်းႁူဝ်မိူင်း။ ၶႃႈ မၼ်းဢႅပ်ႇတေဢွၵ်ႇတၢင်းၽၢင်ၼႆႉၼႆႉ။ တၢင်းမိူင်းၽၢင်ၼႆႉၼႆႉၼေႃႈ။ ဢေႃႈၶႃႈ။ တေမိူဝ်း ၶႂ်ႈမိူဝ်းဝၼ်းထီႉ 1 ၼႆႉၼႆႉလုၵ်ႈ။ ၵေႃႈ တႄႇဝၼ်းထီႉ 1 ထိုင်ဝၼ်းထီႉ 5 ထီႉ 6 ၼႆႉ ဝၼ်းလႂ်လီၼႆႉ။ လိူၼ်တေမႃးၶႃႈၼေႃႈလုၵ်ႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၼႆႉၼေႃႈ။ ဢေႃႈၶႃႈ။ ဝၼ်းထီႉ 4 ၵေႃႈလႆႈလီလုၵ်ႈ လိူၼ်လွင်ႈ 1 ၶမ်ႈၼၼ်ႉၼေႃႈ။ ဢေႃႈၶႃႈ ၶႃႈ။ လိူၼ်လွင်ႈ 1 ၶမ်ႈၵေႃႈလႆႈ ဝၼ်းထီႉ 1 ဝၼ်းထီႉ 1 ဝၼ်းထီႉ 4 ၼႃႇလုၵ်ႈၼႃႇ။ ဢေႃႈၶႃႈ ၶႃႈ။ မိူဝ်းႁဵတ်းပွႆးၼႆႉၵေႃႈ ႁႂ်ႈလုၵ်ႈ။ မိူဝ်းၸႂ်မႄႈဢႃႈ မႄႈထဝ်ႈၼႃႇ မၼ်းလႄႇ။ လီ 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 ပေႃးမိူဝ်းထိုင်ႁိူၼ်းၼႃႇ ၵူမ်ႈၵၢပ်ႈၼိူဝ်လင်တိၼ်မႄႈၵမ်းလဵဝ်ၼႃႇ။ ဢေႃႈ ၶႃႈ ၶႃႈ ၸူမ်းၶႃႈ။ ဢဝ်ငိုၼ်းဢဝ်ႁၢင်ႈ ဢဝ်ငိုၼ်းဢဝ်ၶမ်းမိူဝ်းတွၼ်ႈပိူၼ်ႈပႃးၼႃႇ။ ဢေႃႈ ၶႃႈ ၸူမ်းၶႃႈ။ မိူဝ်ႈလဵဝ်ယူႇတၢင်းလႂ်လႃႇလုၵ်ႈ။ ၶႃႈ ယူႇပတူၵဵင်းမႂ်ႇၼႆႉ ဢေႃႈ ဝတ်ႉၼႆႉၶႃႈ ဝတ်ႉ ႁိမ်းဝတ်ႉၽြႃးသိင်ၼႆႉၼႃႇ။ ထၢၼ်ႈၶၢင်ဝတ်ႉၽြႃးသိင်ၼႆႉ။ ဝႃႈပုၵ်ႈၸွတ်ႇတဵၼ်းတီႈလႂ်လႃႇ ၵူႈပေႃႈ။ ဝတ်ႉၽြႃးသိင်ၼႆႉ။ ၸမ်ၼႆၼေႃႈ။ ဢေႃႈ ၶႃႈ ၶႃႈ။ ယူႇလီမၢၵ်ႈမီးလုၵ်ႈ လွတ်ႈၽေးလွတ်ႈလၢၼ် ၽေးၵၢင်ႈယၢၼ်ၵၢင်ႈလုၵ်ႈ။ မႂ်ႇသုင်ၶႃႈ။ ၼွင်ႉမူၺ်ၶမ်း ၼွင်ႉမူၺ်ၶမ်း ၵေႃႉႁၵ်ႉဢွၼ်ႇမူၺ်ၶမ်း ယူႇၵွၼ်ႇၼႃႈပီႈတေမိူဝ်းယဝ်ႉ ၼွင်ႉဢွၼ်ႇဢိူၺ်း။ ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ် ပီႈဢၢၼ်ႇမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင် ဢမ်ႇထၢင်ႇသေတေလႆႈမိူဝ်းၵေႃႈ ၸၢႆးႁဝ်းဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း ဢမ်ႇထၢင်ႇသေတေလႆႈမိူဝ်းယဝ်ႉ ၸႂ်ဢမ်ႇလီ လွမ်လွမ်ၵဵတ်းၵႅင်ယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီႈ ၵႂႃႇဢမ်ႇႁိုင်ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်ႇဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈပႂ်ႉထႃႈၸၢႆးလူး ယူႇၸမ်ၵၼ်ၵေႃႈႁၵ်ႉယူႇ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ ၸႂ်ႁၵ်ႉဢွၼ်ႇၸၢႆးမီးဝႆႉတႃႇသူ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ မူၺ်ၶမ်းဢွၼ်ႇဢိူၺ်း ၼွင်ႉၶမ်းဢွၼ်ႇဢိူၺ်း ၵေႃႉႁၵ်ႉဢွၼ်ႇပီႈဢိူၺ်း။ ယူႇၵွၼ်ႇၼႃႈပီႈတေမိူဝ်းယဝ်ႉ ၼွင်ႉဢွၼ်ႇဢိူၺ်း ဢမ်ႇႁိုင်ၸၢႆးတေၶိုၼ်းမႃး ၸူးၼွင်ႉယူႇၸမ် ပီႈဢၢၼ်ႇမိူဝ်းၵႂႃႇၵႅပ်ႉၼိုင်ႈ ၶၢဝ်းမၼ်းဢမ်ႇႁိုင် ဢမ်ႇထၢင်ႇသေတေလႆႈမိူဝ်းၵေႃႈ ၸၢႆးႁဝ်းဢမ်ႇၸၢင်ႈႁၵ်ႉၼွင်ႉမူၺ်ၶမ်း ဢမ်ႇထၢင်ႇသေတေလႆႈမိူဝ်းယဝ်ႉ ၸႂ်ဢမ်ႇလီ လွမ်လွမ်ႁဵတ်းၵႅင်ယုမ်ႉၵေႃႈ ၼႂ်းၸႂ်ဢမ်ႇသိူဝ်း မူၺ်ၶမ်းၼွင်ႉဢွၼ်ႇႁၵ်ႉဢိူၺ်း ပႂ်ႉထႃႈတေႃႇပီႈ ၵႂႃႇဢမ်ႇႁိုင်ပီႈတေၶိုၼ်းမႃး ၸူးၼွင်ႉဢွၼ်ႇၵေႃႈ ၸၢႆးႁၵ်ႉမူၺ်ၶမ်း မူၺ်ၶမ်းဢွၼ်ႇဢိူၺ်း ပီႈဢၢၼ်ႇဝႆႉႁၵ်ႉၼွင်ႉၵေႃႉလဵဝ် ၼွင်ႉတမ်းၸႂ်ၼႃႈပႂ်ႉထႃႈၸၢႆးလူး ယူႇၸမ်ၵၼ်ၵေႃႈႁၵ်ႉယူႇ ၽၢတ်ႇၵႂႃႇတီႈၵႆၵေႃႈႁၵ်ႉယူႇ ၸႂ်ႁၵ်ႉဢွၼ်ႇၸၢႆးမီးဝႆႉတႃႇသူ ဢမ်ႇလိုမ်း ဢမ်ႇလိုမ်း ႁၵ်ႉၼွင်ႉမူၺ်ၶမ်းယူႇ။ ၼွင်ႉဢွၼ်ႇဢိူၺ်း ၼွင်ႉဢွၼ်ႇဢိူၺ်း ၵေႃႉႁၵ်ႉဢွၼ်ႇမူၺ်ဢိူၺ်း။ ဢေႃႈၶႃႈ ၸူမ်းၸွမ်း ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ တီႈလႆႈၵႂႃႇႁူမ်ႈႁွမ်းပွင်ဝႆႉ ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ပီလႂ်သေတႃႉၼႆၵေႃႈ လႆႈႁူမ်ႈႁွမ်းပွင်တႃႇသေႇ မိူၼ်ၼင်ႇပီႈၼွင်ႉၶျႆးပရႃႇၵၢၼ်ႇ မိူင်းၽၢင် ႁူမ်ႈႁွမ်းပွင်ဝႆႉ ဢေႃႈ ပေႃႈၸေးလေး သႃႇထု ဢၼုမေႃးတၼႃႇၶႃႈ။ ပီႈၼွင်ႉၶျႆးပရႃႇၵၢၼ်ႇ မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ်ဢေႃႈ ၵႂႃႇႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တေတႄႉလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉမႄႈဢၢႆၵေႃႈ ၵႂႃႇတီႈၼႃႈတပ်ႉသိုၵ်း တေႃးၶျတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင် ၶွင်ၼႃႈတပ်ႉၶႃႈ။ ဢိူင်ႇတႃႈတွၼ်း ၵႂႃႇတီႈႁိူၼ်းမႄႈထဝ်ႈၼႃးၵဝ်ႇ တီႈႁိူၼ်းၶူးၽၼ်း တီႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 ၶႃႈဢေႃႈ။ ပီႈၼွင်ႉတၢင်းဝၢၼ်ႈမႂ်ႇ မွၵ်ႇၸၢမ် တႃႈမၢၵ်ႇၵႅင်းၵေႃႈ ၵႂႃႇတီႈသႅင်ႇၶူဝ်းပိုၼ်ႉမိူင်း ၶွင်ပီႈၸၢႆးထမ်းလူင် ပီႈၼၢင်းၶၼ်ၵႅဝ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ၼႂ်းဝဵင်းၼွၵ်ႈဝဵင်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ သႅင်ႇဢႃႇၽႃႇ ပီႈၼၢင်းဢႃႇၽႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႈ ပုၵ်ႈၸေႃႇလႄႈ ႁူမ်ႈႁွမ်းပွင်လႆႈ ၼႂ်းဝဵင်းပဵင်းလူင် တီႈသႅင်ႇၸိၼ်ႉၸႅင်ႈၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃး ပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင်ဝၢၼ်ႈ ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မူင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင်ၶႃႈဢေႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ၶႃႈ ၵႂႃႇပုၵ်ႈၸေႃႇ ႁူမ်ႈႁွမ်းပွင် တီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ်ႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ၵူၺ်းၼႃႇ ၽွင်းယၢမ်းမိူဝ်ႈပိူၼ်ႈတိုၵ်ႉႁဵတ်းႁိူၼ်းႁဵတ်းသႅင်ႇမႂ်ႇယူႇ ပိူၼ်ႈသုတ်ႉၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း ၵွပ်ႈပိူဝ်ႈပိူၼ်ႈတိုၵ်ႉလူင်းဢလၢင်း ႁဵတ်းသႅင်ႇမႂ်ႇႁိူၼ်းမႂ်ႇယူႇ ၵႂၢမ်းၺႃးတွင်ႈထၢမ်တီႈ သႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉ ပီႈၼွင်ႉႁဝ်းၶႃႈ ယူႇတၢင်းဝဵင်းလမ်းပၢင်း ၼႂ်းဝဵင်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈသႅင်ႇမီႇပႃႇမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပုင်ႇယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈဢေႃႈ တီႈသႅင်ႇၸၢႆးႁူဝ် ၼၢင်းသီၼူၼ်း ၼၢင်းသီၼူၼ်း ၸၢႆးႁူဝ် ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ တၼ်းၶိုတ်းယူႇၶႃႈ။ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီလူတ်ႉလႃးၵႃးၶီႇ ထူင်ပႅၵ်ႉ တိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိပ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်း ၺႃးဝၼ်းသွၵ်ႉၵျႃႇ ၵူၼ်းဝၼ်းသွၵ်ႉၵျႃႇ ဝၼ်းသုၵ်း ပိူၼ်ႈလႄႉၵၼ်ငိူင်ႉဝႄႈ သီမူၼ်ႇထဝ်ႈမူၼ်ႇၼုမ်ႇ သီၵမ်ႇထဝ်ႈ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ ပိူၼ်ႈတေလႄႉၵၼ်သုင်းသွင်ၸႂ်ႉ သီၼမ်ႉထၢၼ်ႇၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၼမ်လိူင်ႇၸွမ်းမႃး။ ပိူၼ်ႈလႄႉၵၼ်သုင်းသွင်ၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႉၵၼ်သုင်းသွင်ၸႂ်ႉ သီၶဵဝ် သီလိူင် သီလမ် ၵၢမ်ႇၸတႃႇဝႃႇသၼႃႇ ၵူၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ။ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ယူႇတီႈတၢင်းလၢၼ်ႇ 2 ၶႃႈဢေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ တီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တေဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၶႃႈ။ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ မိူဝ်ႈလဵဝ်တေယူႇၽၢႆႇၶႂႃမိုဝ်း တီႈသႅင်ႇလၢၼ်ႉၾၢႆႉတွင် တီႈပိူၼ်ႈၶၢႆၶူဝ်းလဵင်း ၶူဝ်းၼုင်ႈၶူဝ်းဝႆႉ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈ ၵႅတ်ႇၽူဝ်ႇလဵင်ႇ ယဵပ်ႉၶူဝ်လဵင်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းၽွင်းတီႈၼၼ်ႈ။ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၶၢႆပဵတ်းၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တႆးဢဝ်ၸူၵ်ႈဢဝ်လၢပ်ႈ ပဵၼ်ၸၼေႇ ဝၼ်းသဝ် ထီႉ 14 လိူၼ် 3 လွင်ႈ 12 ၶမ်ႈ ဝၼ်းမိူဝ်ႈၽုၵ်ႈၶႃႈ။ တၢင်းမိူင်းတႆးလႄႈမိူင်းထႆး ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ တေၸႃႉဢဝ်ၽႆးၸပ်း ၸပ်းလႅမ်ႈၽၢႆႇသၢႆႉ လႅမ်ႈၸေႈၽိူၵ်ႇ ၸင်ႇၵွႆႈမႃးၸပ်းလႅမ်ႈၸေႈလိူင်ၶႃႈ။ ၵူဝ်းၵႆႇတႆႈၼႃႈၶဵင်ႇၽြႃး လႆႈၼႃႈၸဝ်ႈတီႈ လႆႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၶႃႈ။ ၸိူဝ်းၸႃႉတေတႆႈပႅတ်ႈၵၼ် ပဵၼ်တၼင်းလႃႇ ဝၼ်းၸၼ် ထီႉ 16 ဝၼ်းၼၼ်ႉပဵၼ်ၺႃးဝၼ်းပႅတ်ႈ ဢီႈသင်ၵူႈသမ်ႇၵူႈလွင်ႈ တီႈႁဝ်းဢမ်ႇၵျိူၵ်ႈ ဢဝ်ပႅတ်ႈသဵင်ႈသဵင်ႈၶႃႈ။ ယေႃးၵႃႇတၢင်းပဵၼ် ၽေးၶဵၼ်ဢၼ်ႇတရႄႇ ယေႃးၵႃႇတၢင်းၽၢၼ် လုၵ်ႈလၢၼ်တိုဝ်ႉတၼ် ဝႃႈယၢၵ်ႈဝႃႈယႃႇ ႁဵတ်းဢီႈသင်ၵေႃႈ ပဵၼ်တၢင်းတုၵ်ႉၶ ယၢမ်ႈၵိၼ်းမႆႈတူဝ်မႆႈၸႂ် ဢၼ်လႂ်တီႈႁဝ်းဢမ်ႇလူဝ်ႇ တီႈပဵၼ်ဢၵုသူဝ်ႇ ဢပျၢတ်ႈ ႁဵတ်းၼႅတ်ႈႁႃမႅတ်ႈ မႅတ်ႈမႃးၼႃႈၵၢၼ်ၼႃႈႁိူၼ်း ဢမ်ႇမီးတၢင်းတဵတ်ႈယဵၼ် ၽေးၶဵၼ်ၼမ်လိူင်ႇ တိူင်ႇၵၢဝ်ႇ ႁႂ်ႈမၼ်းႁူင်ႁၢႆသုတ်းသဵင်ႈၵႂႃႇ ၸွမ်းဝၼ်းလိူၼ်လပ်း ၸွမ်းဝၼ်းပႅတ်ႈတၼင်းလႃႇ ဝၼ်းၸၼ် ထီႉ 16 ၼၼ်ႉၶႃႈ။ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း သထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ တၢင်းမိူင်းတႆးလႄႈမိူင်းထႆး ၸုမ်ႈၽႂ်ၸုမ်ႈမၼ်းၼေႃႈ။ ၵူၺ်းၼႃႇ ပေႃးတႆႈဢဝ်ၶိုၼ်း ၵျႃႇသပတေး ဝၼ်းၽတ်း ထီႉ 19 လိူၼ် 4 မႂ်ႇၶိုၼ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ် တဵၼ်းထႅင်ႈၸုမ်ႈမႂ်ႇ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လွၵ်းၵၼ်လႆႈ။ တႆႈဢဝ်ၶိုၼ်း ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ပီႈၼွင်ႉမႄႈသူၺ်လႄႈ ဝႃးဝီးလွႆၸၢင်ႉ ၵႂႃႇပုၵ်ႉၸေႃႇႁူမ်ႈႁွမ်းပွင် တီႈမႄႈသူၺ်ၶႃႈ။ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႉ သီလႅင်လႅင် ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ဝဵင်းၵဵင်းမႂ်ႇ တီႈၵျွင်း ၵႂႃႇႁူမ်ႈႁွမ်းပွင် ပုၵ်ႉၸေႃႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈဢေႃႈၼေႃႈ။ သၢင်ႈၵၢၼ်းသၢင်ႈပႅင်ႇ ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယူၺ်းတူၺ်းဢဝ်ၶႃႈ။ မိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၶႃႈ။ ဢဝ်ၸူၵ်ႈဢဝ်လၢပ်ႈ ဝၼ်းထီႉ 14 တႆႈပႅတ်ႈဝၼ်းထီႉ 16 တႆႈဢဝ်ဝၼ်းထီႉ 19 တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင်ၶႃႈ။ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင် ဝုတ်ႉထုငိုၼ်း တီႈလၢင်းၶိူဝ်းၶႃႈ။ တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ယူႇၼႂ်းဝဵင်းပုင်ႇပႃႇၶႅမ်ၶဝ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႉၶဵဝ် ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈၼေႃႈ။ မိူဝ်ႈၽုၵ်ႈ ပဵၼ်ၸၼေႇ ဝၼ်းသဝ် ထီႉ 14 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 3 လွင်ႈ 12 ၶမ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ဝၼ်းမၼ်ႈ ဝၼ်းၵိုမ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2569 ဝႃႇ သၵ်ႉၵရဵတ်ႈ ပီတႆး 2122 ပီဢင်းၵိတ်ႉ 2026 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶဝ် ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးထိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယႃႇပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႂ်ႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီတေၸႃႉႁႅၵ်ႈထႆၼႃးသွမ်ႈၼႃး ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်း သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်းၵေႃႈယဝ်ႉ ၽီၵိၼ်ၵႂၢႆး ၵႂၢႆးသမ်ႉၶႅၼ်းၼႃႇ ငိူင်ႉဝႄႈၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈၶႅမ်ႉၼႃႇ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ယဝ်ႉၵေႃႈ ၶိင်ႇၼႃႇလီၵွင်း မွင်းယၢမ်းမျၢတ်ႈ ၶိတ်ႉတူၵ်းသၼင်ႇ ပၢတ်ႈသဝ်း ၸိုဝ်ႈဝႃႈ မႁတ်ႉထၼေႃးယမ်း ယၢမ်းပဵၼ်မင်ႇၵလႃႇ တႃႇလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တေတူဝ်းတွၼ်းၵႂႃႇၼႃႈ ၽုၵ်ႇသွမ်းဢဝ်ယွတ်ႈဢဝ်ဝႂ်ၶႅမ်ႉၼႃႇ ပဵၼ်ဝၼ်းမႁႃႇသလေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီ ပဵၼ်ပုၼ်ႈၽွၼ်းလီ ပဵၼ်ဝၼ်းၸူမ် ၶၢမ်ႇသၢင်ႈၺၢပ်ႈၸၢင်ႈလႆႈလီၶႃႈ။ သၢႆၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃႇ ၶူၼ်ႁူဝ်ငေႃး ၶူၼ်ႁူဝ် လႆႈလီၶႃႈ။ တႆႈတဵၼ်းၼင်ႈၽိူၵ်ႇဢၢင်ႈၶႃႈဢေႃႈ။ လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈဢေႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ၸူဝ်ႈလႆႈႁူပ်ႉထူပ်းၺႃး တၢင်းယူႇလီ တၢင်းမၢၵ်ႈမီး ၸူဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇၶေႃး ယွၼ်းသူးတွင်း တိူင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၶႂ်ႈလႆႈတၢင်းယူႇလီၵေႃႈလႆႈသင် ၶႂ်ႈမၢၵ်ႈမီးလီပဵၼ် ၵတ်းယဵၼ်တူဝ်းတွၼ်းၵေႃႈလႆႈသင် ၶႂ်ႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶႂ်ႈလႆႈၽူဝ် ၶႂ်ႈလႆႈမေးတီႈလီလီ ၶႂ်ႈလႆႈလုၵ်ႈလၢင်းတီႈလီလီ ၶႂ်ႈႁႂ်ႈတၢင်းၶီယၢၼ်တၢင်းၽၢၼ် ၽၢတ်ႇၼမ်ႉယၢတ်ႇၽွၼ်းလီ ႁႂ်ႈၸူၵ်းၶွႆႈၸွႆႈ ႁႂ်ႈပီႈၼွင်ႉတႆး ယူႇလီမၢၵ်ႈမီး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႉသျႃႇမျွၵ်ႉ ထွၵ်ႉသျႃႇထွၵ်ႉ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယႃႇပေပႅတ်ႈမိူဝ်း ယႃႇပေပႅတ်ႈမိူဝ်း ၼွင်ႉၼၢင်းဢိူၺ်း ပေႃးႁၵ်ႉယႃႇပႅတ်ႈမိူဝ်း ပေႃးႁၵ်ႉၸၢႆးၼႆ ယႃႇပေၽိုၼ်ႉပႅတ်ႈမိူဝ်း ၼင်ႈႁိမ်းၸၢႆးလႄႈ လၢတ်ႈၵႂၢမ်းႁၵ်ႉၵွၼ်ႇၼိူဝ်။